ႁဝ်းၶဝ် ၵူႈတူၼ်ၵူႈပႃး ယူႇလႄႈ ပီႈၼွင်ႉ ၸိူဝ်းၶိုၼ်ႈႁွတ်ႈမႃး ဝၼ်းမိူဝ်ႈၼႆႉယူႇၶႃႈ။ ၵမ်းၼႆႉတႄႉ တေပဵၼ်ၸႂ်တႅၼ်းၽွင်းၶႃႈၼေႃႈ။ မိူဝ်ႈၵႆႈတႄႉၵေႃႈ ႁဵတ်းၵိၼ်ၼမ်တွင်ႉတိုဝ်ႉ မိူၼ်မႃၶီႇၵူၺ်းလႄႈၶႃႈၼေႃႈ မိူဝ်ႈၵႆႈၵၼ်။ ၵမ်းၼႆႉတႄႉ တေၶႂ်ႈယွၼ်းပဵၼ်ၽူႈတၵ်ႉၶႆႈလႄႈ ၶိုၼ်ႈမႃး မိူဝ်ႈၸဝ်ႉတႄႉၵေႃႈ ပၼ်ႁူဝ်ၶေႃႈမၼ်းၼႆလႄႈ ႁၢင်ႈႁႅၼ်းမႃးဝႆႉ မဵဝ်းၼိုင်ႈ။ ၵမ်းၼႆႉတႄႉ ထိုင်မႃး မႃးႁၼ်ပီႈၼွင်ႉၶဝ်ၵေႃႈ လႆႈတိုၼ်ႇတဵၼ်ႈလႄႈၵေႃႈ လႆႈႁူဝ်ၶေႃႈထႅင်ႈမဵဝ်း။ ၵူၼ်းၸႂ်ၼမ်ၶႃႈၼေႃႈ ၵူၼ်းၸႂ်ၼမ်ၶႃႈ။ မိူဝ်ႈၸဝ်ႉတႄႉၵေႃႈ လိူၵ်ႈဝႆႉႁူဝ်ၶေႃႈ တီႇမူဝ်ႇၵရေႇသီႇၼႆၶႃႈ။ တီႇမူဝ်ႇၵရေႇသီႇၼႆၶႃႈ မႃးလၢတ်ႈၼၼ်ႉၶႃႈ။ တီႇမူဝ်ႇၵရေႇသီႇၼႆၶႃႈ။ ၵမ်း တီႇမူဝ်ႇၵရေႇသီႇၼႆၶႃႈ ၵမ်းၼႆႉ တီႇမူဝ်ႇၵရေႇသီႇၼႆၶႃႈၼႆ။ ၵမ်းၼႆႉၵေႃႈ တေႁႃလၢႆးၼၢင်း ႁဵတ်းႁိုဝ်ၵေႃႈယဝ်ႉ လႆႈၵေႃႈ လႆႈထွမ်ႇ မိူဝ်ႈၵႆႈတႄႉၵေႃႈ လွင်ႈတၢင်းၶႆႈ သြႃႇၸဝ်ႈၶူးၶႃႈ ၵူႈၵမ်းၵေႃႈလႆႈ ပီႈၼွင်ႉၶဝ် ဝႃႈထိုင်သြႃႇၸဝ်ႈၶဝ်ၵေႃႈ ဢွၼ်ၵၼ် မူၼ်ႈမူၼ်ႈသိူဝ်းသိူဝ်း ပေႃးထိုင်ၶိင်ႇၶႃႈၶဝ်ၵေႃႈ မႃးၸွင်ႇလႆႈမီး ပိူၼ်ႈၶႂ်ႈထွမ်ႇၼႆၵေႃႈ မႆႈၸႂ်ၶႃႈၼေႃႈ။ ဢေႃႈၶႃႈ ၸိုဝ်ႈၶႃႈတႄႉၵေႃႈ ၸၢႆးဝၼ်းလႅင်းၶမ်းၼႆႉ လႆႈပဵၼ်ၸိုဝ်ႈဢၼ်ၵိုၵ်းႁိူၼ်းၶႃႈၼေႃႈ ပဵၼ်ၸၢင်ႈမၼ်း။ ပေႃးယဝ်ႉၵေႃႈ လႆႈမီးၸိုဝ်ႈထႅင်ႈ ၸိုဝ်ႈပၢႆၵမ် ဢၼ်တႅမ်ႈလႆႈလၢႆမဵဝ်းၼႃႇ။ ၵူၺ်းၵႃႈ မိူဝ်ႈလႆႈမႃးပဵၼ်ၸၢႆးဝၼ်းလႅင်းၶမ်းၼႆႉ လႆႈလွမ်လွမ်ဝႆႉပဵၼ်ၸိုဝ်ႈထႅင်ႈဢၼ်ၼႆ ၸွႆႈထႅမ်ၼႂ်းၵၢၼ်မဵတ်ႉတႃႇၼႆႉၶႃႈ။ ၵေႃႈမွၵ်ႈၼႆႉၵေႃႈ မွၵ်ႈမီးဝႆႉၼေႃႈ။ ဢေႃႈၶႃႈ လႆႈၸွႆႈထႅမ်ၼႂ်းၵၢၼ်မဵတ်ႉတႃႇ ၵေႃႈဝႃႈထိုင် ၵၢၼ်ၵေႃႇၶူင်သၢင်ႈ မႃးဝိတႃႉႁဝ်းၶႃႈ ၵေႃႈဝႃႈၸၢင်ႈမႃးဝိတႃႉႁဝ်းၶႃႈ လႆႈပဵၼ်မႃးၼၼ်ႉၼႃႇ။ ၵွပ်ႈပိူဝ်ႈယၢမ်း တေၶႂ်ႈၽၢတ်ႇႁိူၼ်းၽၢတ်ႇယေးယဝ်ႉလႄႈ ၼႆၵေႃႈ ယွၼ်းတီႈဢူႈမႄႈၶႃႈ တေၶႂ်ႈၵႂႃႇႁဵၼ်းၵၢၼ်ၼေႃႈ၊ ၶႂ်ႈလႆႈၸိုဝ်ႈၸၢႆးဝၼ်းလႅင်းၶမ်းၼႆယဝ်ႉ။ ၶႅၼ်းတေႃႈ ပေႃႈၶႃႈၸိုဝ်ႈဢၼ်ၼိုင်ႈၼႆၶႃႈ။ ပေႃႈၶႃႈၵေႃႈ ဝူၼ်ႉၼၵ်းၼႃႇ လႆႈၸိုဝ်ႈၵၼ်။ ၵွပ်ႈပိူဝ်ႈ ဝၼ်းလႅင်းၼႆႉၵေႃႈ မၼ်းပဵၼ်ဝၼ်းလႃႉၼေႃႈ၊ ဝၼ်းပုတ်ႉထၽူႈၼႆႉၵေႃႈ ႁႃလၢႆမဵဝ်း ၸိုဝ်ႈမၼ်းၶႃႈ ဢၼ်ၼၼ်ႉၼေႃႈ သႂ်ႇၸိုဝ်ႈဝႃႈ ၸၢႆးလိူၼ်ၼႆၵေႃႈဝႃႈၼေႃႈ။ ၶႃႈၵေႃႈဝႃႈ ဝၼ်းလႅင်းၼႆႉ မႆႈၼႃႇ ယူႇၶႄႇဝႃႈ ယုင်ႇၼႆလႄႈ ၵႂႃႇဢၼ်ပဵၼ်လပ်းသိင်ႇလိုမ်း ၸႂ်ႈၶႃႈၼႃႇ ပဵၼ်ၸၢႆးလိူၼ်ၼႆၶႃႈ။ ၸွင်ႇတႄႉၵေႃႈ ၶႃႈလႆႈဝႃႈၶႃႈ သဵင်ၵေႃႈ ၵၢင်ဝၼ်းၼႆႉၵေႃႈ ပဵၼ်သဵင်မၼ်းၵေႃႈ ပၼ်ႇတင်းဝၼ်းတင်းဝၼ်း ၵၢင်ၶမ်ႈမႃးၵေႃႈ ၵၢင်ၶမ်ႈ ၸိုင်ၸၢႆးလိူၼ်ၼႃႇ ပဵၼ်သဵင်မၼ်းၵေႃႈ ပၼ်ႇၶႅင်ႇၼၼ်ႉၶႃႈၼႃႇ။ ၸိုဝ်ႈၶႃႈလႆႈ ၼႂ်းဝူင်ႈမဵတ်ႉတႃႇ ၵမ်ႈၼမ် လႆႈႁူႉၸၢႆးလိူၼ်ၼႆၶႃႈ။ လွင်ႈၸိုဝ်ႈၼႆႉၵေႃႈ ၼမ်ၼေႃႈၼႆၶႃႈၼေႃႈ။ ဢၼ်ၼႆႉ မၼ်းမီးၶုၼ်ႁူဝ်ဢၼ်ၼိုင်ႈ ၸိုဝ်ႈမၼ်းပဵၼ်ဢၢႆႈၸွၼ်ႈၼႆၶႃႈ။ ဢၢႆႈၸွၼ်ႈၼႆႉ ႁၢင်ႈၸႃႉၼေႃႈ ၼေႃႈ ပဵၼ်ၸွၼ်ႈၼႆႉ မီးၽႂ်လၢတ်ႈပဵၼ်ၸိုဝ်ႈၵေႃႈ ယွၼ်ႉဢၢႆႈၸွၼ်ႈၼႆႉ မၼ်းၸူး ၵႂႃႇႁႃတီႈဢၼ်မေႃတွၵ်ႇၶႃႈ မၼ်းလႆႈမိူၼ်ၼင်ႇၸဝ်ႈသြႃႇ သုၶမႃႇလႃႇၼၼ်ႉ ၵူၼ်းမေႃတွၵ်ႇ မၼ်းၸိုဝ်ႈမၼ်းၼၼ်ႉၼႃႇ မၼ်းၵေႃႈ ၵႂႃႇတီႈၸဝ်ႈလႄႈ လုင်း လုင်း ၸိုဝ်ႈၶႃႈဢၢႆႈၸွၼ်ႈၼႆႉ မၼ်းလီ တႄႉမၼ်းၸိုဝ်ႈၶႃႈမႃးယိုဝ်းလုင်းၼႆဝႃႇ။ ဢူႈမႄႈၶႃႈႁဵတ်းၵၢၼ်ႁဵတ်းတၢင်ႇမၼ်းၵေႃႈႁူႉ ဢၢႆႈၸွၼ်ႈဝႃႈ လုင်းဝႃႈ ၶႃႈဢမ်ႇႁဵတ်းဢိတ်း ၵေႃႈၼၼ်ႉၵေႃႈဝူၼ်ႉ လုင်း မေႃတွၵ်ႇၵေႃႈဝူၼ်ႉၵၼ် ပေႃးၼၼ်ၵေႃႈ ၸိုဝ်ႈမၼ်းၵေႃႈ ဢၢႆႈၸွၼ်ႈ ပဵၼ်တူဝ်ၸႃႉ ၵေႃႈလႆႈဝူၼ်ႉၵၼ် ဢၼ်မိူဝ်ႈၼႆႉလႄႈ သႂ်ႇၸိုဝ်ႈဝႃႈ ၸၢႆးၸွမ်းၶိူဝ်းၼႆလႄႈ ၵေႃႈလႆႈမၼ်းၵေႃႈၸူမ်း ဢၼ်လႆႈၸိုဝ်ႈမႂ်ႇၵေႃႈလႆႈဝႃႈ ၶိူဝ်းပႃးမႃးၵေႃႈလႆႈ ၸၢႆးၸွမ်းၶိူဝ်းၵေႃႈလႆႈ တေပဵၼ်ၶိူဝ်းတႆးဢႃႈလႄႈ ယုမ်ႉလူင်မိူဝ်းၵေႃႈ ယုမ်ႉလူင်မိူဝ်းၵေႃႈလႆႈ မိူဝ်းဝူၼ်ႉၵၼ်ၶိုၼ်းၶႂ်ႈယဝ်ႉ မိူဝ်းလႅဝ်း ပေႃးမႃးလႆႈၸဝ်ႈၵေႃႈၼႃႇ ၶိုၼ်းမႃးလႆႈပႃးၼႃႈမိူဝ်းလုင်းၼၼ်ႉလႄႈ လုင်း လုင်း ၼႆႉ တဵမ်ၸဝ်ႈတဵမ်ၸဝ်ႈ ၵူၼ်းၼၼ်ႉပႆႇလုၵ်ႉမႃး ဝႃႈပေႃးတဵမ်ၸဝ်ႈ လုၵ်ႉမႃးတၢင်ႇၸိုဝ်ႈမၼ်းၶႃႈ ဢမ်ႇၸႂ်ႈလၢႆးလူင်ၼႆဝႃႇ။ ၼႆႉ ဢမ်ႇၸႂ်ႈ ၸိုဝ်ႈမၼ်းၶႅမ်ႉဝႃႈၼၼ် ၸွမ်းၶိူဝ်း မၼ်းၶႅမ်ႉဝႃႈၸွမ်းၶိူဝ်း ဢမ်ႇၸႂ်ႈၸွမ်းတီႈလႂ်ၼႆဝႃႇ။ ဢူဝ်း ၸွမ်း ပဵၼ်ၸွမ်းၵၼ် ပဵၼ်ၸွမ်းပဵၼ်ၸွမ်း တႄႇဝႃႈ ၶႃႈၵေႃႈ လၢႆးၸိုဝ်ႈၵေႃႈ မိူၼ်ၼင်ႇၵၼ် လၢႆးၵၼ်ၵေႃႈ ပဵၼ်ၸွမ်းပဵၼ်ၼႆ ဢၼ်ၼႆႉ ၸွမ်းတူၺ်းဝႆႉၼႃႇ။ ဢၼ်ၼႆႉ မိူဝ်ႈၼႆႉၵေႃႈ ၶႂ်ႈဢဝ်လွင်ႈဢၼ်ၶႃႈၶဝ် တၢင်းၼိုင်ႈ မေႃလၢတ်ႈမေႃႁေႃး လွင်ႈဢၼ်ႁူႉၼူႉႁူႉၼႆလႄႈ ႁႂ်ႈပျေႃႇၼႃႇၶႃႈ။ ဢဝ်ၵွပ်ႈသင် မိူဝ်ႈၼႆႉ ပီႈၼွင်ႉၶႃႈ ၸိူဝ်းၼႆႉ ၶႂ်ႈပႆႇယဝ်ႉ မႃးၼင်ႈၶွင်ၵၢင်ဝၼ်းၶႃႈၼႃႇ။ မိူဝ်ႈၵေႃႈ ပဵၼ်ၶွင်ၵၢင်ဝၼ်း ၵၢင်ဝၼ်းၼႆႉၵေႃႈ ၶႃႈမႃး လၢတ်ႈမႃးႁေႃး မဵဝ်းဢၼ် ပဵၼ်တၢင်းႁူႉၼၼ်ႉၵေႃႈ မဵဝ်းဢၼ်ၼၼ်ႉ ပဵၼ်ၼၼ်ႉပဵၼ်ၼႆၼႆႉ မိူၼ်ၼင်ႇတီႈႁူႉၶဝ်လႆႈၸီႇ သင်ဢၼ်သိင်ႇၼႆႉၵေႃႈ ၶႂ်ႈၼႆလႄႈ ၼၼ်ႉၵေႃႈလႆႈ တၢင်းႁူႉတၢင်းၵူၼ်းၵေႃႈလႆႈ တၢင်းႁူႉတၢင်းၶႂ်ႈၵူဝ် ၶႂ်ႈၵူဝ်လႆႈ တၢင်းႁူႉၵေႃႈလႆႈမိူဝ်းၼႆၼႃႇ ၶႃႈၸႂ်မႃး တၢင်းၶႂ်ႈပၼ်ၼႆၶႃႈၼေႃႈ။ ၼႂ်းၼႆႉ ၸွင်ႇပႃး ၸိူဝ်းယၢမ်ႈမီးလုၵ်ႈဢွၼ်ႇၶႃႈ၊ ဢၼ်မီးလုၵ်ႈဢွၼ်ႇ မီးၼႃႇ။ သြႃႇၸဝ်ႈဝႃႈ မီးလွၼ်ႉၼႃႇ။ လုၵ်ႈဢွၼ်ႇၼႆႉ ၸႂ်လွၼ်ႉယူႇ လွၼ်ႉယူႇ သႂ်ႇၽႃႈ မီးၶႃႈ ၸွင်ႇမီးၶႃႈ။ သြႃႇၸဝ်ႈဝႃႈ ၸွင်ႇမီးၶႃႈ ဢၼ်လုၵ်ႈဢွၼ်ႇယူႇသႂ်ႇၽႃႈ။ ၸဝ်ႈသြႃႇၵႂႃႇၸိူင်ႉၼႆၶႃႈ ၵေႃႈပဵၼ်လႆႈဝႃႈၼၼ် ၵေႃႈဝႃႈ ၸဝ်ႈသြႃႇၵေႃႈ မီးၼမ်ၼိူဝ်ၽႃႈ လုၵ်ႈဢွၼ်ႇၼႆႉၶႃႈ။ လုၵ်ႈဢွၼ်ႇယူႇသႂ်ႇၽႃႈ မီးၶႃႈ မီးၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ပဵၼ်မုၼ်းလူင်ဢၼ်ၼိုင်ႈ ၼႆႉပဵၼ်မုၼ်းၸၢႆးယွႆႉ ၶႆႈၼႆႉၶႃႈ။ မုၼ်းႁွင်ႉၵႂၢမ်းဢႃႈၼေႃႈ ႁွင်ႉၵႂၢမ်းယဝ်ႉ လႆႈလုၵ်ႉၶဵင်ႇမႃးၼႆၵေႃႈ ၵူၼ်းၼႆႉပဵၼ်ၶၢင်ႈလဝ်ႈ ၵူႈႁွင်ႉၵႂၢမ်း ၸၢႆးၶႅၼ်ႇလႅဝ်း ၸၢႆးဢွင်ႇၵိတ်ႉ ၸၢႆးသၼ်ႇၸဝ်ႈၽၢတ်ႇၶဝ် ဢၼ်ၼႆႉမႃးတႅၼ်း မႃးယွၼ်းႁႂ်ႈမၢႆၵူၼ်း ပီႈၼၢႆးၶဝ် မႃးယွၼ်းပၼ်လၢႆးမိုဝ်းၼၼ်ႉၼႃႇ။ လုင်းၸၢႆးယွႆႉၵေႃႈ ၶျွပ်ႈမၼ်းႁွင်ႉၵႂၢမ်းလူင်းမႃး မီးၵူၼ်းမႃးႁႃၶဝ်မႃး ထုင်ႉယုင်ႈ ထုင်ႉယုင်ႈၸေးလွၼ်ႉမႃး ၸေးလွၼ်ႉမႃး ယင်းဝႃႈ လုင်းၸၢႆးယွႆႉၶဝ် လႆႈၵတ်ႉၶႅၼ်ႇၼႃႇ ၼႆဝႃႈၼေႃႈ။ လွင်ႈၵူႈမဵဝ်း ၵႂၢမ်းၵေႃႈမေႃ ၵႃႇထႃႇၵေႃႈမေႃ ဢၼ်ၼၼ်ႉၵေႃႈမေႃ လုၵ်ႈၶႃႈၼႆႉ ၵိၼ်ၼႃႇၼႃႇၶႃႈ မႃးလဵပ်ႈဝႆႉၼႆၶႃႈ ၽွင်းၸၢႆးယွႆႉ ႁွင်ႉၵႂၢမ်းယဝ်ႉဝႆႉၶႃႈၼႆႉၶႃႈ ၼႆႉမႃးႁႃ လွၼ်ႉၶႃႈၼႆႉ ယုၵ်ႉသႂ်ႇၽႃႈၼႃႇမႃးၼႆဝႃႈ ၸွင်ႇမီးယႃႈယႃမႃးၼႃႇၼႆဝႃႈ။ လုၵ်ႈၸၢႆးယွႆႉၵေႃႈ ဝူၼ်ႉၼႆႉ ယူႇသိုဝ်ႈမႃး မီးၵႂႃႇ ၸၢင်ႈၶဝ်ႈၼႆႉ မီးၼႆႉ ၸႂ်ႈလႄႈ ယႃႈမီးၵူႈမဵဝ်းၼႆႉ ၸူမ်းၶဝ်ၼႆႉ ၵေႃႈၼႆႉ မိူၼ်ၵၼ် ၵေႃႈမိူၼ်မီးလႄႈ ထၢမ်သွင်ၵမ်း သွင်ၵမ်းလႄႈ လႄႈ တူၺ်းလွၼ်ႉ လွၼ်ႉၵေႃႈလႆႈ လွၼ်ႉၵေႃႈလႆႈ ၵေႃႈယဵဝ်ႈၵၼ် လွၼ်ႉမီးၵိၼ်ၵၼ် ၵေႃႈယဵဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ ဝႃႈယူႇ ၵႃႈလႃႈ ယူႇသိုပ်ႇၽႃႈဝႃႈၼေႃႈ။ ပေႃးမိူဝ်းၼႆႉ ၵွၼ်ႇၵၼ် မၼ်းပဵၼ်မိူဝ်းၵၼ်ယူႇၼႂ်းပွႆးၼႆႉ ၵွၼ်ႇၼၼ်ႉ ၼမ်ႉမၼ်းတဝ်ႈၼိုင်ႈဝႃႈၼႃႇ။ ၼမ်ႉယဵၼ်တႃႉ ယႃႇပေဢဝ်ၼမ်ႉၵတ်း တူဝ်လဵၵ်ႉၼႂ်းပွႆးၼႆႉ ၼမ်ႉယဵၼ်တႃႉ တဝ်ႈၼႃႈဢႅၵ်ႇၼၼ်ႉ မၼ်းဢႅၵ်ႇၼႆႉ မၼ်းၵွၼ်ႇၵူၼ်းသွင်သၢမ်ပၢၵ်ႇ ၵွၼ်ႇၵၼ်ၼၼ်ႉ တဝ်ႈၼိုင်ႈၵဝ်ႇၼႃႇ။ ပေႃးမိူဝ်းၸွမ်းတၢင်းၼႆႉ ပေႃးဝႃႈၶိုၼ်း ၽႅဝ်တီႈႁိူၼ်းၼၼ်ႉ ၵိၼ်ၼမ်ႉမေႃႇ ၼႂ်းၼမ်ႉမေႃႇ တိုၵ်ႉပၼ်ထႅင်ႈသွင်ၵွၼ်း ပဵၼ်ၽဵဝ် တိုၵ်ႉဝႃႈ ဝႆႉၵူဝ်ၵႅၼ်ႇၼႆႉ ဝႃႈၼႆ ႁႅင်း ပေႃးယင်းၵေႃႈ သိုဝ်ႉပၼ်ထႅင်ႈ ၼမ်ႉဢႅပ်ႇၼမ်ႉဝၢၼ် ဢၼ်ဢႅပ်ႇၶဵဝ် ၸႂ်ႈဢႅပ်ႇလိူင် မၼ်းမီးၵၼ်ၼေႃႈ ဢသျႃႇ ဢၼ်ၼၼ်ႉၼႃႇ ဢၼ်ၼၼ်ႉၵေႃႈ ထႅင်ႈသွင်ဢႅပ်ႇၼႆႉၼႃႇ ပေႃးတေၼွၼ်း ၵူၺ်းၼႃႇ ပႆႇဢိမ်ႇ တိုၵ်ႉပၼ်ထႅင်ႈၼမ်ႉထႅင်ႈသွင်ၵွၼ်း တိုၵ်ႉပၼ်ၼမ်ႉၼမ်ႉၼမ်ႉ ပေႃးယဝ်ႉၵေႃႈ တေၼွၼ်းဢဝ် တႅပ်းတေႃးၼႆႉၵေႃႈ ယႃႇပေသိုဝ်ႇပၼ်ၽႃႈ ၸႂ်ၼွၼ်း တိုၵ်ႉယူႇသႂ်ႇၽႃႈၵူႈၵူၼ်း ယႃႇပေသိုဝ်ႇသႂ်ႇၽႃႈ တွင်းမိူဝ်းၶႃႈလႄႈၼေႃႈ ယႃႇပေသိုဝ်ႇၽႃႈ တိုၵ်ႉၼမ်ႉၼမ်ၼႃႇၶႃႈ တိုၵ်ႉယူႇသႂ်ႇၽႃႈ ပေႃးတေဝႃႈ ယႃႇပေသိုဝ်ႇပၼ်ၽႃႈ ဢၼ်ၼႆႉတႄႉ ၶႂ်ႈသင်ႇမႃးတီႈသင် ၵူႈၵေႃႉၸိူဝ်းမီးလုၵ်ႈဢွၼ်ႇ ၸဝ်ႈသၢင်ႇၵပ်ႉပိယ ၵႃႈယူႇသႂ်ႇၽႃႈၼႆႉ တိုၵ်ႉပၼ်ၼမ်ႉၼမ်ၼမ်ၶႃႈ။ ပေႃးယဝ်ႉၵေႃႈ ယႃႇပေသိုဝ်ႇပၼ်ၽႃႈ တိုၵ်ႉယူႇသႂ်ႇၽႃႈ။ ပေႃးသိုဝ်ႇပၼ်သၢင်ႇၼႆၵေႃႈ ယူႇသႂ်ႇသၢင်ႇ။ ဢၼ်ၼႆႉတႄႉၵေႃႈ မၼ်းပဵၼ်ဝုၼ်ႉၼေႃႇ ဝုၼ်ႉၶူဝ်ၵၼ်ၼႃႇ တီႈဢၼ်ႁဝ်းၶႃႈ လႆႈၵႂႃႇထူပ်းၵၼ်ယၢမ်းမႃး ၵဵမ်းမႃး တီႈၼႆႈတႄႉၵေႃႈ မၼ်းတေမီးၼႂ်းပၵ်းၶႃႈႁဝ်းၵႂႃႇ ၸွမ်းဝၢၼ်ႈ ၸွမ်းသူၼ်ၼေႃႈ ပဵၼ်ၺႃး တီႈဢၼ်ပဵၼ်ၵူၼ်းမေႃလၢတ်ႈၵူၼ်းၼႆႉၵေႃႈ ၵဵပ်းမၢၼ်ႇမၢႆတွင်းႁႄ သႂ်ႇၸိုဝ်ႈမွၵ်ႉၼႆႉၵေႃႈ ႁဵတ်းၶွတ်ႇတူဝ်ၼႆႉႁႄ တိုၵ်ႉၶၢႆၶႃႈ။ ၵေႃႈသိုဝ်ႉလႆႈတိုၵ်ႉၶၢႆဝႆႉၶႃႈၼေႃႈ ၵေႃႈပဵၼ်လႆႈၶႃႈ။ ပေႃးၵႂႃႇသိုဝ်ႉၵူၼ်းၶၢႆၼႆႉ ယွၼ်းသိုဝ်ႉၵႂႃႇၼႃႇ ၵႃႇသႃႇ ၵႃႇသႃႇၼႆႉၼေႃႈ မၼ်းပႃးၵူၼ်းယွၼ်းပေႃႉၼႆႉၼေႃႈ မၼ်းယွၼ်းၸွမ်းတၢင်းၼႂ်းၵၢၼ်ၼၼ်ႉ ပိူၼ်ႈမႃးလူႇမၼ်းၵေႃႈ သႂ်ႇမၼ်းၼႆၵေႃႈ ၵႃႇသႃႇ ၵႃႇသႃႇ။ ၸိူဝ်းလူႇၵေႃႈ တူၺ်းၼႃႈပိူၼ်ႈ ဢၼ်လူႇၼႆၵေႃႈ ၵႃႇသႃႇ ၵႃႇသႃႇ မၼ်းဝႃႈၼႆၶႃႈ။ မၼ်းယွၼ်းသူးၼႆႉ သွင်တူဝ်ဝႆႉ ၵႃႇသႃႇ ၵႃႇသႃႇ ၼႆၶႃႈ။ ၵမ်းၼႆႉ ၵူၼ်းလူႇလႆႈသင် ႁဝ်းၶႃႈၼႆႉ ၼႆ ၵူၼ်းယွၼ်း ပိူၼ်ႈယွၼ်းသူး ပိူၼ်ႈယွၼ်းယၢဝ်းၵႂႃႇၼႆ သူသမ်ႉမႃးယွၼ်း ၵႃႇသႃႇ ၵႃႇသႃႇ ၼႆဝႆႉ ၶႂ်ႈဝႃႈတႄႉတႄႉၼႃႇ။ ၸိူဝ်းဢၼ်မႃးလူႇၶႃႈၵေႃႈ ၵႃႇသႃႇဢၼ်ၼၼ်ႉၵေႃႈ ပေႃးပဵၼ်ၵေႃႈ ပဵၼ်ၵုသူဝ်ႇၶႃႈ ၼႆၼေႃႈ။ ၸိူဝ်းဢၼ်မႃးလူႇၼႃႇ ၸိူဝ်းဢၼ်မႃးလူႇၵေႃႈ ၵဝ်သုမ်းမိူဝ်း ၼႆၼေႃႈ။ ၸင်ႇဝႃႈ ၵူၼ်းၼႆႉ ပေႃးၶႂ်ႈၵႂႃႇသိုဝ်ႉပၵ်းၵၼ်ၼၼ်ႉၵေႃႈလႆႈၶႃႈ၊ ပေႃးသိုဝ်ႉၵႅတ်ႇၵႅတ်ႇမႃးၵေႃႈ ၵူၼ်းၶၢႆၵေႃႈ ၵႃႇသႃႇ ၵႃႇသႃႇ။ ပေႃးမႃးသိုဝ်ႉၵေႃႈ ပဵၼ်ၵႃႈၵုသူဝ်ႇ ၵုသူဝ်ႇ၊ ပေႃးသိုဝ်ႉၵေႃႈ ၵုသူဝ်ႇ ၵုသူဝ်ႇ။ ဢၼ်ၼၼ်ႉၵေႃႈ မၼ်းပဵၼ်လွင်ႈၵေႃႈ ၵုၼ်ႁူဝ်ၵႃႇသႃႇ ၵေႃႈပိူၼ်ႈၵေႃႈ ၵႃႇသႃႇၵေႃႈ မႆႈၶၢႆလႆႈၶႃႈ။ ဢၼ်ၼႆႉၵေႃႈ မၼ်းပဵၼ်ၵုၼ်ႁူဝ် တီႈဢၼ်ႁဝ်းၶႃႈ ၵႃႈၼွၼ်းၵၼ် ၵေႃႈဢပုမ်ႇမီးႁႅင်းၼၼ်ႉၼႃႇ တႄႉၵေႃႈ ၼၼ်ႉဝႃႈ ၼၼ်ႉဝႃႈ ၼၼ်ႉဝႃႈ။ တူၵ်းတၢင်းယၢပ်ႇ ၶဝ်ၼၼ်ႉ ႁႂ်ႈႁဝ်းလႆႈပူၼ်ႉလွတ်ႈ ၶဝ်ၼၼ်ႉ ႁဝ်းၶႃႈ ၶတ်းၸႂ်ပဵၼ်ၵၢၼ်ၶွင်ၵူၼ်းၼႆၼၼ်ႉၼေႃႈ။ မၢင်ၵေႃႉမႃး ၶႃႈၵေႃႈ ယၢမ်ႈပဵၼ်ၼႂ်း ၽူႈၼမ်းၼႂ်း ဢူင်းမႅတ်ႉတႃႇႁဝ်းၶႃႈ တီႈမိူင်းၶမ်းသႅၼ်ဝီၼႆႉၶႃႈၼေႃႈ။ ၵွပ်ႈၵူၼ်းၵေႃႉၼၼ်ႉၶႃႈ တီႈလႆႈႁူႉႁဵၼ်းပၢႆ ဢဝ်ၶႆႈလႆႈလႄႈၶႃႈ။ မၢင်ၵေႃႉမႃး ၵူၼ်းၵူႈၼိုင်ႈၵေႃႈ မီးလၢႆသႅၼ်းၶႃႈၼေႃႈ။ မႃးယွၼ်းၵူႈငိုၼ်းမႃး 10,000 လူး ၵေႃႈမႃးယွၼ်းၵူႈငိုၼ်းမႃး 20,000 ၼႆၶႃႈ။ မၼ်းတေလႆႈဢူင်းမႅတ်ႉတႃႇၼႆၶႃႈ ၼၼ်ႉလႄႈၵေႃႈၶႃႈ။ တေႃႈလဵဝ်တႄႉ ဢဝ်တင်း 20,000 30,000 ၵေႃႈလႆႈယဝ်ႉၼႆၶႃႈ။ မၼ်းတေယွၼ်းၵူႈ 20,000 ၼႆၶႃႈ 30,000 ၵေႃႈလႆႈၼႃႇ။ ၶႃႈၵေႃႈမႃးႁႅင်း ၵူႈ 20,000 သမ်ႉ 30,000 ၵေႃႈလႆႈၼႃႇ။ ၶႃႈၵေႃႈထၢမ်ႁႅင်း ၵူႈ 20,000 သမ်ႉယွၼ်း 10,000 လႄႈ ႁဵတ်းၼႆၼႃႇ ၵေႃႈလႄႈ မႃးဢဝ်ဝႆႉ 10,000 ၼၼ်ႉၼႃႇ။ ႁႃးၵူႈသြႃႇ 20,000 ႁႃးဢဝ်ဝႆႉ 10,000 ၵေႃႈလႄႈ ပေႃးမိူဝ်းၼႃႈမႃး ႁႃးၵေႃႈလူဝ်ႇတႅၼ်းသြႃႇ 10,000 သြႃႇၵေႃႈ ၵေႃႈလူဝ်ႇပၼ်ႁႃး 10,000 ၵေႃႈပီႈၵၼ်ယဝ်ႉ။ 20,000 လႆႈဢဝ် 10,000 တႃႉ ၼႃႇ ၵေႃႈဢဝ်တွၵ်ႇတႃႉလႆႈ ႁႃးၵေႃႈ ၵေႃႈလူဝ်ႇတႅၼ်း 10,000 ၼႆႉ ပီႈၵၼ်ယဝ်ႉ။ ၸိူင်ႉၼၼ်ၵေႃႈ ယင်းၺႃးလႆႈ ပိူၼ်ႈဝႃႈ တီႈၼၼ်ႈလႄႈၼေႃႈ။ ႁႃးတေယွၼ်းၵူႈငိုၼ်းသြႃႇ 500,000 တၢမ်ႇၶၢဝ်းယၢမ်း 3 လိူၼ် ၸင်ႇလႆႈၼႆၶႃႈၼႃႇ။ ၼႂ်းၵူၼ်းႁဵတ်းၵၢၼ် ၵူၼ်းမႅတ်ႉတႃႇ ၵူၼ်းမၢႆၵူၼ်းလႅတ်းၶႃႈ ၵူႈ 500,000 ၶၢဝ်းယၢမ်း 3 လိူၼ် လႆႈ 6 လိူၼ်ၵေႃႈလႆႈ 1 ပီၵေႃႈလႆႈ ၶၢဝ်းယၢမ်းမၼ်းလႆႈ မၼ်းလႆႈလႆႈ ပွင်ႇၼႃႇ ၶၢဝ်းယၢမ်းလႆႈ ၶႂ်ႈလႆႈၵေႃႈလႆႈ ငိုၼ်းၼႆႉ ၸမ်ၵၼ် 500,000 ၼႆၵေႃႈ ၵေႃႉၼၼ်ႉၵေႃႈ ၶျွပ်ႈဢႃႇယႃႇဝၼ်းၼၼ်ႉလႄႈ ႁႃးယွၼ်းၵူႈသြႃႇ ပေႃးႁႃးၵႂႃႇသိင်ႇၵပူႇမႃး လႆႈမႃးတႅၼ်းၼႃႇ 500,000 သြႃႇၵႂႃႇသိင်ႇၵပူႇမႃးလႆႈလႃႇၼႆ ႁႃးၼႆႉ ၵူၼ်းၼႆႉ တေၵႂႃႇသိင်ႇၵပူႇႁႂ်ႈပွင်ႇ ပေႃးၵႂႃႇသိင်ႇၵပူႇမႃး လႆႈမႃးတႅၼ်းၼႃႇ ၵေႃႈတေၵႂႃႇမိူဝ်ႈလႂ် သိင်ႇၵပူႇ ၵႂႃႇၸၢင်ႈဝႃႈ လႆႈဝႃႈမိူဝ်ႈလႂ်ၼႆႉ တႄႇဝႃႈ လႆႈၵၢၼ်ၵူႈမိူဝ်ႈ မီးလၢႆမဵဝ်းၶႃႈ။ ဢၼ်ၼႆႉၵေႃႈ မၼ်းမီးၼႂ်းပၵ်းဢၼ်ၵႃႉသႃႉၼႆႉၵေႃႈၶႃႈၼႃႇ။ ႁဵတ်းၼႆႁႄႉ ႁဝ်းၶႃႈႁဵတ်းၵၢၼ်ၵူႈမိူဝ်ႈၵႂႃႇ ၸွႆႈထႅမ်ၵူၼ်းၵူၼ်းမႃး ၶႃႈၶႂ်ႈယွင်ႈယေႃး ၸိူဝ်းဢၼ်ပီႈၼွင်ႉမႃးႁဵတ်းၵၢၼ်ၼႆႉၵေႃႈ ႁဝ်းၶႃႈႁူႉမဵတ်ႉတႃႇၵၼ် ၸွႆႈထႅမ်ၵူႈမိူဝ်ႈၼႆႉ ၼမ်ႉၼႃႇၵေႃႈတူၵ်းၵၼ် ၵေႃႈလႆႈမႃးဢၼ်ၸိူဝ်းဢၼ် ယၢပ်ႇၸႂ်ၵိၼ်းၸႂ်လႄႈ ဢဝ်ငိုၼ်းမိူဝ်းၼၼ်ႉ ဢဝ်မိူဝ်းသိုဝ်ႉလဵင်ႉ သၢႆၸႂ် ဢဝ်မိူဝ်းလဵင်ႉလုၵ်ႈ လႄႈ လႆႈငိုၼ်းဢၼ်ၼၼ်ႉဢဝ်ၼႆၵေႃႈ တေမိူဝ်း ႁဵတ်းၵၢၼ် တႅပ်းၽိုၼ်းၶၢႆၽိုၼ်း ႁဵတ်းၵၢၼ်သၵ်ႉၶူဝ်းၽိုၼ်းယူႇၼႆႉ မီးၶဝ်ႈၵိၼ်ၼၼ်ႉၵၼ်ၼေႃႈ လႄႈ ဢဝ်ငိုၼ်းမူႇမႅတ်ႉတႃႇႁဝ်းၵႂႃႇၼႆႉ ႁဝ်းၵႂႃႇႁဵတ်းၼႆႉ လႄႈ ၵၢၼ်ႁဵတ်းၵၢၼ်ၵၼ် လႄႈၵေႃႈ ၸိူဝ်းဢၼ် ၵုမ်ႇၼႂ်းမူႇမႅတ်ႉတႃႇ သိုဝ်ႉလိူတ်ႈသိုဝ်ႉၵႅၼ်ႇၵႄႇၼႆႉ လႄႈ ၶၢႆၵၼ်ၶၢႆၼႆႉ မၼ်းလႆႈဢွၵ်ႇမႃးၼမ်ၼမ်ၼႃႇ။ ႁဝ်းယႃႇပေမိူဝ်းႁၼ်ဝႆႉ ဢၼ်လွင်ႈပိူၼ်ႈၸီႉၵႄႈႁဝ်းၵၼ်ၼေႃႈ ဢၼ်ပိူၼ်ႈ ပီႈၼွင်ႉႁဝ်း ၵူၼ်းမိူင်းႁဝ်းၶႃႈ ၼႂ်းသၢၵ်ႈသၢၵ်ႈၶဝ် မီးၼမ်ၼမ်ၶႃႈၼႃႇ။ ၸင်ႇၼၼ်လႄႈ ဢပုမ်ႇၶႅပ်းဢၼ်လႆႈၵေႃႈ ၵူၼ်းမဝ်းလဝ်ႈ ၵႂႃႇသွင်ႇလၢႆၼၼ်ႉၶႃႈၼႃႇ။ ၶႃႈႁဝ်းၵႆႉၶႂ်ႈဢပုမ်ႇၼႆလႄႈၵေႃႈ ၵူၼ်းမဝ်းလဝ်ႈၵေႃႈ ဢွၵ်ႇမႃးၸွမ်းတၢင်း ၵဝ်ၵႂႃႇသွင်ႇၵေႃႈ ၶၢႆၼၼ်ႉၶႃႈၼႃႇ။ ႁႃႁဵတ်းၵေႃႈႁၼ် ႁႃႁဵတ်းၵေႃႈႁၼ် ၵူၼ်းၵေႃႉဢွၵ်ႇမႃးထၢမ်ၼၼ်ႉၼႃႇ သြႃႇဝႃႈသင် ႁႃးႁႃၵႂႃႇသွင်ႇ မၼ်းၵေႃႈမႃးၸွႆႈထၢမ်ၶႃႈၼႃႇ။ မီးၵႃႈလႂ်ၵႃႈလႃႇ ၸွႆႈထၢမ် ႁႃဝႃႈၶႂ်ႈပဵၼ်ၼၢႆႇၶႃႈၼၼ်ႉ တီႈႁၢႆၵႃႈလႂ်တႄႉ သြႃႇဝႃႈၼႆ သွင်ႇ ႁၢႆၵႃႈလႂ်တႄႉၶႃႈ ႁၢႆတူၺ်းလီလူးဢႃႈၼႆႉ ႁၢႆဢႃႈ ႁၢႆတႄႉ ႁၢႆၸိုင်ၵႆဢႃႈ ႁၢႆတီႈလႂ်လႃႇ ႁၢႆတၢင်းပုၼ်ႉဢိူဝ်ႈ သြႃႇမႃးႁၢႆၵႃႈလႂ် မႃးႁၢႆဢႃႈ ၵႃႈလႂ် ၽႆးလႅင်းဢႃႈ ႁဝ်းဝႃႈ ၽႆးလႅင်းဢႃႈ ၵႂႃႇသွင်ႇၵေႃႈ ႁၢႆလႆႈလႄႈ မၼ်းၽႆးလႅင်းလႄႈ မႃးႁၢႆၽႆးလႅင်းလႄႈ ၸွင်ႇၵူၼ်းမဝ်းလဝ်ႈ ၵႂႃႇသွင်ႇႁၢႆၼႆႉ ၸုမ်းႁဵတ်းၵၢၼ်ၶွင်ၵူၼ်းၵမ်ႈၼမ်ၵေႃႈ ၶႃႈၶဝ်ဢဝ်ဢၼ်ၼႆႉႁဵတ်းတူဝ်ယၢင်ႇၼႃႇ။ တီႈဢၼ်လူဝ်ႇၼၼ်ႉ ႁဝ်းလူဝ်ႇလႆႈၵႂႃႇႁဵတ်းၼၼ်ႉၼႃႇ၊ တီႈဢၼ်လူဝ်ႇၼႆႉ ဢဝ်ၵၼ်မႃးၽုၵ်ႇ ႁႂ်ႈၸွႆႈၵၼ်ၵၼ်ၼႃႇ။ တီႈတႄႉတႄႉ ၵႂႃႇသွင်ႇႁၢႆၼႆႉ ၵႃႈလႂ်ၵႃႈၵေႃႈ လႆႈလပ်းသိင်ႇ ဝႆႉၵႃႈသမ်ႉမႃးႁၼ်လႄႈ ၶႂ်ႈၵေႃႈၶႂ်ႈမႃးဢဝ် တီႈလႅင်းမၼ်းလႅင်းၼၼ်ႉၼႃႇ။ ၸင်ႇဝႃႈ ပေႃးမႃးတူၺ်းၵၢၼ်ၶွင်ၵူၼ်းၵေႃႈ ၵၢၼ်ၸွႆႈၶွင်ၵူၼ်းၵေႃႈ တီႈဢၼ် ၵတ်းယဵၼ် တီႈဢၼ်ပဵၼ်ၽေးၶဵၼ် တီႈဢၼ်ပိူၼ်ႈပၼ်ၶႂၢင်ႉၼႆႉ ၵၼ်မႃးႁဵတ်းၶႃႈ၊ ဢၼ်ၵၼ်မႃးၸွႆႈပူၵ်းပွင်ၶဝ် ပေႃးၶႂ်ႈၸွႆႈမႃးၵေႃႈၸွႆႈ၊ တီႈဢၼ်တုၵ်ႉၶယၢပ်ႇ တီႈၸႂ်ယဵၼ်လပ်းသိင်ႇ ဢၼ်ဢိုတ်းယူႇ ဢၼ်ယၢပ်ႇယူႇ ယၢပ်ႇယူႇ ဢၼ်သမ်ႉ ပေႃးမီးဢၼ်ၼၼ်ႉ ၸွႆႈၼႆၶႃႈ။ ဢပုမ်ႇၼႆႉၵေႃႈ မၼ်းၵေႃႈၶႂ်ႈငၢႆႈငၢႆႈ ဢပုမ်ႇမၼ်း ၸိူင်ႉၼင်ႇၵူၼ်းမဝ်းလဝ်ႈ ႁႃၵႂႃႇသွင်ႇၼႆၼၼ်ႉၼေႃႈ။ ၵူၺ်းၵႃႈ ၵူၼ်းမႅတ်ႉတႃႇႁဝ်းၶႃႈလႄႈသင် ၸုမ်းပႃးတီႈၼႆႈႁဝ်းၶႃႈလႄႈသင် ၸိူဝ်းၼၼ်ႉၼႃႇ ၶိုၼ်းၵေႃႈမိူဝ်းႁႃ ႁဵတ်းတီႈဢၼ်ၵႃႈလႆႈပဵၼ်တႄႉ ၵႃႈလႆႈယၢပ်ႇပဵၼ်တႄႉ ၼႂ်းၵႄႈၼႆႉ ၵေႃႈမီးတီႈလၢတ်ႈၵၼ် ၼႂ်းၵူၼ်းမႃးၼႆႉၼၼ်ႉၼေႃႈ။ လွင်ႈပေႃးပဵၼ်ၵူၼ်းမိူင်းႁဝ်းလႄႈ ၶႃႈ တၢင်း ႁဵတ်းသိုၵ်းသိုၵ်းၵႂႃႇ ၽၢႆႇၼၼ်ႉၼႃႇ။ ၵေႃႈၸင်ႇၼၼ်လႄႈ ႁဝ်းၶႃႈဢဝ်တွၼ်ႈသွၼ်ၼၼ်ႉ ၵူၼ်းမဝ်းလဝ်ႈ ၵႂႃႇသွၵ်ႈႁႃယႂ်ႇ ႁႂ်ႈမၼ်းပဵၼ် တၢင်းလႅၵ်ႈပဵၼ် မီးတပ်ႉသိင်ႇ လႄႈၵေႃႈ ဢဝ်မႃးႁဵတ်းတီႈလႅၼ်ၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ၵူၼ်းလူင် ဢၼ်ၼႆႉၵေႃႈ ဢၼ်ၼႆႉဢဝ်မႃး ပဵၼ်တွၼ်ႈသွၼ်ၼႃႇ။ ၵမ်းၼႆႉ မၼ်းၵေႃႈ မိူၼ်ၸိူင်ႉႁဝ်းၶႃႈၼႆႉၵေႃႈ ပဵၼ်ၵူၼ်းၶဝ်ႈၸုမ်းမုင်းမဵတ်ႉတႃႇၼႃႇ။ ၵူႈသူ သူၵႂႃႇႁဵတ်းမုင်းမဵတ်ႉတႃႇၵေႃႈ သူၵႂႃႇၸုမ်းၼႂ်းမုင်းမဵတ်ႉတႃႇ သူၵေႃႈ ငိုၼ်းပီသဵင်ႈမႃး သူၵေႃႈ မႃးႁပ်ႉႁဵၼ်း သိူဝ်ႈသွၼ်ႇၵေႃႈ ၵဝ်ႇၼႃႇ ၵတ်းၵေႃႈၵတ်းၼႃႇ ၼႆၵေႃႈ မႄႈမၼ်းၵေႃႈၼႃႇ သိူဝ်ႈသွၼ်ႇၵေႃႈ ၵဝ်ႇၼႃႇ သူတူၺ်းလူ သိူဝ်ႈသွၼ်ႇၵေႃႈ ၵဝ်ႇၼႃႇ ၶဝ်ၵေႃႈ ၶႂ်ႈလႆႈသိူဝ်ႈသွၼ်ႇ လီယဝ်ႉ ၵေႃႈ သိုဝ်ႉပၼ်မႂ်းၼႆႉ ၵေႃႈဝႃႈ သိုဝ်ႉပၼ် တေသိုဝ်ႉပၼ်ဢီႈသင်လႃႇၼႆ ၵေႃႈလႆႈသိုဝ်ႉပၼ်မၢၵ်ႇတုမ်ႇ မႃးလႆႈမၢၵ်ႇတုမ်ႇမၼ်းၼႆႉ သိုဝ်ႉမႃးလႆႈ သိုဝ်ႉမႃးလႆႈ။ ၸင်ႇၼၼ်လႄႈ လွင်ႈႁုၼ်ႇၼူဝ်ႇၼႆႉ ႁဝ်းၶႃႈၸၢင်ႈဢဝ်မႃး တွၼ်ႈသွၼ်ႁဝ်းၶႃႈဢေႃႈ ဢဝ်မႃးပူၼ်ႉလႆႈယူႇၼႆၶႃႈ။ ၶဝ်ၶတ်းၸႂ်ပူၼ်ႉဝႆႉၼၼ်ႉၶႃႈ။ ၸင်ႇၼၼ်လႄႈ ၵမ်းၼႆႉလႄႈ တေၶႂ်ႈယွၼ်း ၶႂ်ႈၼႄဢပုမ်ႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉၼႃႇ ပၢၼ်ၼၼ်ႉမီးၼႃႇၼႃႇ ပေႃးဝႃႈမီးၸၢတ်ႈမီးသႅၼ်း ၵမ်းၼၼ်ႉလႄႈ လိူၼ် 4 မူၼ်းၼၼ်ႉၼႃႇ ပေႃးႁဝ်းၶႃႈ ဢဝ်သၢၵ်ႇမၼ်းၵႂႃႇသိုဝ်ႈလႄႈ ဢဝ်ပႆၼွၼ်းၼႂ်းထွင်ႇ ၸၢတ်ႈသႅၼ်းမႃးၼႃႇ ၵမ်ႈၽွင်ႈႁဝ်းၶႃႈၵေႃႉလဵၵ်ႉၼႆႉ ၵႂႃႇၼွၼ်းတူၺ်းတႄႉၵေႃႈ မိူဝ်ႈၵေႃႉလဵၵ်ႉၼႃႇ ၸၢတ်ႈၵၢင်ၼႆႉ ၵူႈၵႃႈၼႃႇ ၼွၼ်းၶိုၼ်းၼွၼ်းၵႂႃႇ ၼႂ်းသဵင်ၼွၼ်းၼႂ်းၵႄႈၵၢင်ၼွၼ်း မၼ်းပဵၼ်လိၼ်ၼႃႇ ၼႆၵေႃႈၼႃႇ သႃႇ ၵူၼ်းႁဝ်း မၼ်းၸႂ်ၸႂ် ဢၢႆႈၶႆႈၼႆႉ တေလႆႈၵႂႃႇ မႃးဝႃႈ မၼ်းၸၢတ်ႈၵေႃႈၵႃႈ ၼၼ်ႉလႄႈ ၵူႈၵႃႈ ပဵၼ်ၵႃႈၶႃႈလႄႈ ၶႃႈတွင်းမႃး ပေႃးၶဝ်ၶႃႈၶဝ်ၵႃႈမႃးၼႆႉ ၵုင်းၼွင်း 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 ၸဝ်ႈၼႃႇၼၼ်ႉၼႃႇ ၵုင်းၼွင်း ၵုင်းၼွင်း ပႆၵေႃႈ ၶဝ်လႆႈၵူၼ်းလဵဝ် ၵေႃႈၸႂ်ႈ ၵုင်းၼွင်း ၵုင်းၼွင်း ၶဝ်ၵေႃႈၼွၼ်းလႆႈ ၵုင်းၼွင်း ၶဝ်ၵေႃႈပႆ ပေႃးၸၼ်ၽၵ်းၵႃႈ လႆႈၶိုၼ်ႈမႃးဝႃႈ ၶွင်မိူဝ်း ၼေႃႈ လီၶႃႈ ၼေႃႈ လီၶႃႈ ၸဝ်ႈၶႃႈ။ ဝၢၼ်ႈမိူင်းသၢမ်ပၢင်ႇ ဝၢၼ်ႈမိူင်းတိူင်းၵၢင်းၼႆႉ လိူဝ်ယၵ်ႉတူၺ်းၵႂႃႇၵႂႃႇ ၵေႃႈႁၼ်သၢႆဝႃႈ ယၵ်ႉတူၺ်း ၽႃႇသႃႇၵေႃႈ ၸွင်ႇမၼ်းမီးတၢင်း ယၢပ်ႇတၢင်းၵိၼ်းၸိူင်ႉၼႆ ၶွင်မိူဝ်း ၼေႃႈ လီၶႃႈၼေႃႈ ၶွင်မိူဝ်းၶဝ် ယွၼ်ႉၵူႈမုၼ်မဝ်းလူင်ၸဝ်ႈၶဝ်ၼႆႉ ပေႃးႁဝ်းၶႃႈမႃးလႆႈ ဝၢၼ်ႈမိူင်းတိူင်းၵၢင်းၶဝ်ၼႆႉ ဢမ်ႇလႆႈဝႆႉၸႂ်ဝႃႈ တူၺ်းတၢင်းလႂ်ၵေႃႈ ၵတ်းၸိုၼ်ႈယဵၼ်ၸႂ် မိူၼ်ၸိူင်ႉၼင်ႇ ႁဝ်းၶႃႈမႃးႁၼ်ဝဵင်းမိူင်းတၢင်းယၢင်းၼႆႉၵေႃႈ လဵဝ် ပေႃးၸိူင်ႉၼၼ် ၵမ်းၼႆႉ ဢမၢတ်ႈၶွင်မိူင်းၶဝ် ဢမၢတ်ႈပွႆႇၵၼ်ၼေႃႈ ဢမၢတ်ႈ မၼ်းယင်းၶမ်ႈမိူဝ်းဝေးလႃးလီဢႃႈ မၼ်းတေယႃႇထုၵ်ႇၸၼ်ႉ မၼ်းၶိုၼ်ႈၼႂ်းမိူင်းၶႃႈ လၢတ်ႈၶွင်ၶမ်ႈၼႆႉလီ မိူဝ်ႈတွၼ်ႈတၼ်း မိူဝ်ႈဝၢၼ်ႈမီးမူၼ်းၵွၼ်ႇၸႂ် မိူဝ်ႈတွၼ်ႈတႃႇလႃႈ ပၢၵ်ႇၵႃႈၶႃႈလီလီၼေႃႈ မိူဝ်ႈတွၼ်ႈတႄႉ ၽွင်ႈၼႆႉ လၢတ်ႈႁႂ်ႈမၼ်းမႅၼ်ႈလႄႈ ၽွင်ႈမိူဝ်ႈၵွၼ်ႇၵေႃႈ ၶဝ်ႈၼွၵ်ႈမိူဝ်ႈၼႆႉၶႃႈ မႃးၼႃႇ ၶဝ်ၶႃႈဝႃႈၼႆ ၵူၼ်းယွင်ႈၵူၼ်းလၢတ်ႈၼၼ်ႉ ၸိုဝ်ႈၸႂ်ႈၵႃႈဝႃႈမၼ်းလီ တႄႉပေႃး ၽွင်ႈမိူဝ်ႈၶဝ်ၵေႃႈ ဢမၢတ်ႈၶဝ်ၵေႃႈ သူၵေႃႈ ထုၵ်ႇတႃႇပၢၵ်ႇၼၼ်ႉ ၵူႈၼႆႉ မၼ်းပဵၼ်သင်ၼႆၶႃႈ ပေႃးဝႃႈ ပၢင်ၵီႇလႃႇၶၢမ်ႇလူင်ႁဝ်းယဝ်ႉၼႆႉ တေႁဵတ်းႁိုဝ် ၽိတ်ႈပၢင်းဢဝ်ၸဝ်ႈမုၼ်ၼႆႉ ၵူၼ်းႁဝ်းၶႃႈမႃး မိူဝ်းမုၼ်မိူဝ်းၵျေႃႇ မိူဝ်းတူၺ်း ၸဝ်ႈၼၢင်းၶဝ် ၵႃႈမုၼ်သိူဝ်းၸိူဝ်းၼႆႉ ႁဝ်းၶႃႈတိူင်ႇဝၢင်းၵၼ်ၶႃႈဢေႃႈ။ ပေႃးဝႃႈၸိူင်ႉၼၼ်လႄႈ ယဝ်ႉ ယဝ်ႉ ၵမ်းၼႆႉ ဢမၢတ်ႈၵွၼ်ႇၶဝ် ဢမၢတ်ႈၵွၼ်ႇၶဝ်ၼႃႇ လႄႈ လဵၵ်ႉလႄႈ ဢမၢတ်ႈၵွၼ်ႇ ၵေႃႈယင်းၵမ်းၵွၼ်ႇၶဝ်ယူႇ ၵေႃႈၵေႃႈမီးၼႃႇ မီးၶႃႈဝႃႈ ၸဝ်ႈႁဝ်း ပေႃးမိူဝ်ႈဝၼ်းမိူဝ်ႈသုတ်းၼၼ်ႉၼႆႉၼႃႇ မီးၶႃႈဝႃႈ ၸဝ်ႈႁဝ်း မီးပၼ်ႁႃ ပျႃႉသၼႃႇ ယႂ်ႇလႆႈၶႃႈ။ မီးဢၼ်ဝႃႈမႃးၼႆႉ ၵေႃႈလႄႈ ၵေႃႈပဵၼ်ၶုၼ်ႁေႃၶမ်းၼႆႉ ၵေႃႈလူဝ်ႇဝႃႈလိူဝ် ၵေႃႈလူဝ်ႇၵႆႇၼႆႉ ၵေႃႈသွင်ႇၼႆႉ ၵေႃႈလူဝ်ႇၶိုၼ်ႈၵႃး ၵေႃႈလူဝ်ႇဝႃႈ ၶိုၼ်ႈပဵၼ်ၸႂ် ဢၼ်ပဵၼ်ပျႃႉသၼႃႇၼၼ်ႉ သူဢမၢတ်ႈၽွင်းမိူင်းၼႆႉ သူၵႆႉလႆႈၵႂၢမ်းယွႆႈၼႃႇ ၸိုၼ်ႈၸႂ်ၵေႃႈ သူၵႆႉလႆႈ ယိၼ်းဝႃႈ ဝၢၼ်ႈမိူင်းတိူင်းၵႃးၸဝ်ႈႁဝ်းၼႆႉ ဢလွင်းတေႃႇပေႃႇၼမ်ၼႃႇၶႃႈဝႃႈ။ ၸွင်ႇပေႃႇၶႃႈ ဢလွင်း မိူင်းၵႃးၼႆႉ ဢလွင်းတေႃႇၼႆႉ ဢလွင်းတေႃႇၼၼ်ႉ ဢလွင်းၵေႃႈမႂ်ႇ ဢလွင်းၵေႃႈ ၼႆႉ သွင်ၼႆႉၵေႃႈ လႆႈႁူႉ ဢလွင်းတေႃႇႁႅမ်ၵႃႈ မီးပႃးထႅင်ႈ ဢလွင်းထႅင်ႈမဵဝ်းၶဝ် ၶဝ်တၢင်ႇၸိုဝ်ႈမၼ်းမႂ်ႇမႂ်ႇဝႃႈ ဢလွင်းတေႃႇယႃႈမႃႉ ၼႆၶႃႈဝႃႈ။ ပဵၼ်ၸိူင်ႉၼႆ ဢဝ်ပဵၼ်မေႃၶမ်းၶဝ်ၼႆႉ ပဵၼ်ဝၢၼ်ႈမိူင်းတိူင်းၵၢင်ၶဝ်ၼႆႉ ဢလွင်းတေႃႇၼႆႉ ဢလွင်းတေႃႇမႂ်ႇထႅင်ႈၶႃႈဝႃႈ ဢလွင်းတေႃႇယႃႈမႃႉ မၼ်းမိူၼ်ၵၼ်ဝႆႉၼႆ။ ဢေႃႈ လိူင်ႇတႄႉတႄႉၶႃႈ ၸွမ်းၸွမ်းၸွမ်းၸဵင်ႇၵေႃႈ ဢၼ်ၶႂ်ႈဢဝ်ဢလွင်းတေႃႇယႃႈမႃႉၼႆႉ ၸဝ်ႈၶႂ်ႈလႆႈလၢႆၵေႃႉၼႆၶႃႈ။ ဢလွင်းတေႃႇၶႃႈၼေႃႈ ႁူႉၸၵ်းၶႃႈယူႇၼေႃႈ။ ဢလွင်းတေႃႇယႃႈမႃႉ မၼ်းလိူင်ႇၼႃႇ ၼႆၶႃႈၼႃႇ။ ၸႂ်ႈတႄႉႁႃႉ ၼႆၵေႃႈ ၶႃႈၵေႃႈ ထိုင်တူဝ်ၵူၼ်းၸႂ်ၸႂ်ၶွင် ၶွင်မိူင်းၶဝ် တိုၵ်ႉပၢင် ဝၼ်းမိူဝ်ႈၼႆႉ ၸႃႉသႅၼ်းၵေႃႈ ယၢင်ႇၼၼ်ၼႃႇ ၵေႃႈပွႆႇ ၵူႈမူႇၵၼ်ၼၼ်ႉၼႃႇ ၵေႃႈလွင်ႈထမ်းၵေႃႈ ပႆၵႂႃႇပႆမႃး ဢဝ်မူတ်းယၢဝ်းယဝ်ႉ ၼၼ်ႉၼႃႇ ဢဝ်ၶၢဝ်းယၢမ်းၼၼ်ႉၼႃႇ ငဝ်းတူင်ႉၼႆႉ ၸဝ်ႈယဝ်ႉၼၼ်ႉၼႃႇ ၸၢၵ်ႈၸိူဝ်းၼႆႉ ၸဝ်ႈယဝ်ႉ ၸိူဝ်းၼႆႉ ဢဝ်ၶၢဝ်းယၢမ်းၼၼ်ႉၼႃႇ ၶဝ်ၵေႃႈ တိူင်ႇပၢၵ်ႇၵၼ်ၼႆ ပေႃးၶဝ်တိူင်ႇပၢၵ်ႇၵၼ်ၼႃႇ ၶဝ်တူၵ်းလူင်းၵေႃႈယဝ်ႉ လႆႈယဝ်ႉ ၶဝ်တွပ်ႇမႃးၼႆၵေႃႈ တီႈၼိုင်ႈၶႃႈၵေႃႈ လၢတ်ႈပႃးၵၢင်ၶဝ် ၵေႃႈလၢတ်ႈၼေႃႈ ပုင်ႇၼွင်ႇ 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 တွင်ႇ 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 ၼွင်ႇ ပုင်ႇၼွင်ႇ ပုင်ႇၼွင်ႇ ပုင်ႇ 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 တွင်ႇ တွင်ႇ ပုင်ႇၼွင်ႇ ပုင်ႇၼွင်ႇ ပုင်ႇ တွင်ႇ ပုင်ႇ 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 တွင်ႇ ၼႆ ပေႃးဢဝ်သဵင်ၼၼ်ႉၵေႃႈ ၶိုၼ်း ၽၢၵ်ႇၵၼ် ၶိုၼ်ႈမႃး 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 ၶိုၼ်ႈၶႃႈ ၵႃႈၵေႃႈ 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 ၵႃႈယဝ်ႉ ၵႃႈၵေႃႈ ၼေႃႈ ၼႆႉၵေႃႈ ယၢပ်ႇယၢပ်ႇၼေႃႈ ဢၼ်ၼၼ်ႉ ၸႂ်ႈ ၶိုၼ်ႈမႃး ၵႃႈၶိုၼ်ႈမႃး သဵင် ၸိၵ်းၸၵ်း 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 သင်သဵင်ဢၼ်ၼၼ်ႉ သဵင် ၵမ်းၼႆႉ ဢွၵ်ႇမႃး ဢွၵ်ႇမႃးယၢမ်းၼႆႉ သဵင်မၼ်း မၼ်းၵွႆးၼႃႇၶႃႈ ၵွႆးၼႃႇၶႃႈ။ ထွမ်ႇတႃႉ ထွမ်ႇတႃႉ ပေႃႈမႄႈၵူၼ်းမိူင်းၶဝ်တင်းသဵင်ႈဢိူၺ်း။ ဝၼ်းမိူဝ်ႈၼႆႉ ႁဝ်းဢမၢတ်ႈၽွင်းမိူင်း ႁဵတ်းၼၼ်ၵေႃႈ ၵူၼ်းၵႂႃႇၵေႃႈ လႆႈလႃႇ။ ႁဝ်းဢမၢတ်ႈၽွင်းမိူင်း လႄႈ ၸဝ်ႈမုၼ်ယႂ်ႇ ၶွၼ်ႁေႃၶမ်း မီးၶေႃႈၸီႉသင်ႇမႃးထိုင်ၼႆႉ ပေႃႈမႄႈၵူၼ်းမိူင်းၶဝ် မီးၼင်ႇၼႆဝႃႈဢေႃႈ။ ယွၼ်ႉပိူဝ်ႈဝၢၼ်ႈမိူင်းတိူင်းၵႃးၸဝ်ႈၶဝ်ၼႆႉ မီးလွင်ႈမႆႈၸႂ်လိူတ်ႇႁွၼ်ႉၼႃႇလႄႈ ၸင်ႇလႆႈမီးၶေႃႈပူင်လူင်းမႃးထိုင် ပေႃႈမႄႈၵူၼ်းမိူင်းၶဝ် ၸဵမ်ႁိူၼ်းလဵၵ်ႉႁိူၼ်းယႂ်ႇ ႁိူၼ်းဢုတ်ႇႁိူၼ်းဝႃး ႁိူၼ်းၶၢမ်ႈဝႃး ၵူႈၵေႃႉၵူႈၵူၼ်း ႁႂ်ႈလႆႈထွမ်ႇငိၼ်းဢဝ်တႃႉ။ ၸဝ်ႈ ၸဝ်ႈ ၵူၼ်းၶဝ်ဝႃႈ ၶဝ်ဝႃႈႁႂ်ႈၼႆ ၶဝ်ဝႃႈႁႂ်ႈၼၼ်ႉၼႆႉၶႃႈ ဝၢၼ်ႈမိူင်းတိူင်းၵႃး ၵူၼ်းမိူင်းၶႃႈ မီးလွင်ႈလိူဝ်ၼႂ်းဝၢၼ်ႈၼႃႇ ဝၢၼ်ႈမိူင်းတိူင်းၵႃး လႆႈငိၼ်းၶၢဝ်ႇဝႃႈ ဢလွင်းတေႃႇယႃႈမႃႉၼႆႉ မၼ်းလိူဝ်ပေႉၼႃႇလႃႈလႄႈ ၽူႈလႂ်ၶႂ်ႈ ၸိူဝ်းဢၼ်ၼၼ်ႉ ၵူၼ်းမိူင်းႁဝ်းၶဝ် တင်းသဵင်ႈၼႆႉ ၶႂ်ႈပဵၼ်ဢလွင်းတေႃႇယႃႈမႃႉၼႆၵေႃႈ ၸဝ်ႈမုၼ်ယႂ်ႇၶွၼ်ႁေႃၶမ်း ႁေႃးတေၶျႃႉ သုတ်းမိုဝ်းသုတ်းလၵ်းဝႆႉ ၼႆၼႃႇ ပႆႇမွၵ်ႇ ၸဝ်ႈမုၼ်ယႂ်ႇၶွၼ်ႁေႃၶမ်းႁဝ်းၶဝ် ၶႃႈတေၶိုၼ်းၵမ်ႉၼႃႇ ဢႃႇၸၢၼ်ႇႁဝ်း ဢဝ်သူမ်မုတ်ႉၶိုၼ်းၵမ်ႉၼႆႉ ၶဝ်ဢုပ်ႇၵၼ်ဝႆႉ ဢုပ်ႇၵၼ်ၼႃႇ ၶဝ်ဢုပ်ႇၵၼ်ဝႆႉ ဝႃႈႁဵတ်းၸိူင်ႉၼႆ သွၼ် ဝၢၼ်ႈမိူင်းတိူင်းၵႃးႁဝ်းၼႆႉ ၶဝ်သူႇယႃႈလႆႈၼမ်ၼမ် ယႃႈမႃႉဝႃႈ ယႃႈၽိၼ်ႇပိူၵ်ႇဝႃႈ ယႃႈၶၢမ်ႇဝႃႈ ၶဝ်လႆႈသူႇ ၼင်ႈလႆႈသူႇ ၶိတ်းတၼ်းတူႈလႆႈသူႇ ၼွၼ်းလႆႈသူႇ ၵေႃႈ ၵိၼ်ၵူဝ်လႆႈသူႇ ႁဵတ်းဢဝ်လၢႆးမၼ်းၶႅပ်းၶႅပ်း ၼိုင်ႈၵႃႈလႆႈသူႇၼမ်ၼမ် ၼိုင်ႈလႆႈသူႇၶိုၵ်ႉၶိုၵ်ႉၼၼ်ႉ တေၶျႃႉသူႇပၼ်ၼမ် မိူၼ်ၵၼ်ၼၼ်ႉ ဢလွင်းတေႃႇယႃႈမႃႉ လိူင်ႇၽႄႈၼမ်ၼႃႇလႃႈ ၼႆႉ ၸိူဝ်းဢၼ်ပဵၼ်ဢလွင်းတေႃႇယႃႈမႃႉ မၼ်းပဵၼ်ဝႃႈပဵၼ်ဢွၵ်ႇမႃး ၸႂ်ႈတီႈဢဝ်မႃးၵေႃႈ ၶႃႈၼၼ်ႉၼႆႉ ပဵၼ်ဝႃႈမၼ်းၸႂ်ႈၵေႃႈ ဢူႈသူႇသူႇၵႂႃႇ ဢေႈ သူၼႆႉ ၵႂႃႇၼႆႉ သူၵေႃႈ ၵူႈၵၢင်ႈၼႆႉ ႁဝ်းပဵၼ်သၵ်းၵူၺ်း ပၼ်ၵႃႈ သူယႃႈသူၼႆႉ ဝၼ်းပွႆးမႃး သူၵႂႃႇ ၶႄႉလူး သူလႆႈသူမႃးၼမ်ၼမ်လႄႈ ၵမ်ႈၽွင်ႈမႃး ထူဝ်းၵေႃႈ သူလႆႈၼမ် ထူဝ်းမႃး ထူဝ်းမႃး သူလႆႈၼမ် ထူဝ်းမႃး ထူဝ်းမႃး သူလႆႈ လူႇၸႂ်ၼႆႉ ၼႆႉ ၶႄႉၵၼ်ၵေႃႈ ဢၼ်ၸဝ်ႈမုၼ်ၶမ်း ပဵၼ်ၶႃႈ သူ ပၼ်ငိုၼ်း ႁႂ်ႈလႆႈလဵင်ႉလုၵ်ႈၵူၼ်းၵူၺ်းၵေႃႈ ၸူးၵေႃႈၸႃႉ။ မူၵ်ႇမၼ်းၼႆႉ မၼ်းလူဝ်ႇဝႃႈ သင်ၸိူဝ်ႉၼၼ်ၶႃႈၼႃႇ။ ၵဝ်ၼႆႉ ဢဝ်ဢႃႇယုၼႆႉ သူၵေႃႈလႆႈၵႂႃႇလႄႈ မၼ်းၸိူဝ်းဝႃႈၼၼ်ၼႃႇ။ ၶဝ်ၺႃးယႃႈ ၶဝ်ယၢမ်ႈသူႇမႃး မူႇႁဝ်းၸိူဝ်းၼၼ်ႉၵေႃႈ ၶဝ်ႁႂ်ႈလႆႈဝူၼ်ႉဢဝ်ၵေႃႈ ၶိုၼ်းလႆႈၶိုၼ်းဢၢႆႇလူင်းၶဝ်ႈ ၶဝ်မႃးလႆႈၵၼ်ၼႃႇ မၼ်းၸိူဝ်းၼၼ်ႉၼႃႇ။ ၼၼ်ႉၵေႃႈ လႆႈၵၼ် လႆႈဢၢႆႇလူင်းၵေႃႈ မီးၶဝ်ၵေႃႈ လႆႈဢဝ် ဝၼ်းၼိုင်ႈ ၵႃႈလႆႈၶိုၼ်းသၢမ်ၼေႃႈ ၶဝ်ၼႃႇ။ ႁဵတ်းႁဵတ်းလၢႆလႄႈ ၶဝ်မိူဝ်းၶဝ် ဢေႃႈၶႃႈ မိူဝ်ႈၼႆႉ လႆႈၵႂႃႇမိူဝ်း သေႃႇတၢင်း သေႃႇတၢင်းမိူင်းလႂ်မႃး သေႃႇတၢင်းမိူင်းတႆး မႃး မႃးလႆႈၶႃႈ။ ၶဝ်ၵေႃႈ တိုၼ်းတူင်ႉၼႃႇဝႆႉ တၢင်းမိူင်းမႃး မီးၼမ်ၼႃႇၶႃႈ။ ၵႂႃႇသေႃႇတၢင်းမိူင်းၶၢင် ၵေႃႈ ၶဝ်ၼႃႇ ၵႂႃႇသေႃႇတၢင်းမိူင်းလႂ်ၵေႃႈ ၶဝ်ၼႃႇ ဢေႃႈ ၵေႃႈ ၶဝ်ၼႃႇၵၼ် ၵမ်ႈၽွင်ႈတႄႉ ၶဝ်ၽတ်းဢွၵ်ႇႁိူၼ်းၶႃႈ၊ ၶဝ်တႄႉ မေႃၸွပ်ႇမေႃၸဵပ်းၶႃႈ၊ လႄႈၵေႃႈ ၶဝ်မႃးတႄႉ ပႆႇၸၢင်ႈႁူႉ တေမီးၵူၼ်းၸိူင်ႉႁိုဝ် တွပ်ႇတႅၼ်းၸဝ်ႈၶဝ်မႃးတႄႉ ႁူႉ။ ပေႃးၼၼ်ၵေႃႈ ၵႂႃႇသေႃႇတႅၼ်း ၶေႃႈသေႃႇမႃးတႄႉၵေႃႈ မႃးႁူႉတႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်းတင်းသဵင်ႈ ဢမ်ႇဝႃႈၵူၼ်းၸၢႆးၵူၼ်းယိင်း ဢမ်ႇဝႃႈႁိူၼ်းလဵၵ်ႉႁိူၼ်းယႂ်ႇ ပေႃးၽႂ်လႆႈသူႇလႆႈယႃႈ ဢမ်ႇဝႃႈယႃႈၶၵ်ႉၵူႈၶၵ်ႉၵူႈၶၵ်ႉ ၵူႈမဵဝ်းမဵဝ်း ဢမ်ႇဝႃႈယႃႈၽိၼ်ႇ ယႃႈမႃႉ ယႃႈမဵတ်ႉ ယႃႈဢီး ယႃႈဢၢႆ ၵူႈမဵဝ်းမဵဝ်းၼႆႉ မေႃသူႇၸိူဝ်းၵေႃႈ ၽႂ်ပိၺ်ႇၺႃႇၼမ်ၼႆႉ ပိူၼ်ႈၵေႃႈ တေၶျႃႉသူႇၵႂႃႇၼမ်ၼမ် မႃးၸၢင်ႈၵွၼ်ႇ မေႃၼႆႉ ၵွၼ်ႇၶမ်းၼႆႉ ၶိုၼ်းႁႃႁႅင်းဝႆႉၼႆလႄႈ ၵေႃႈသေႃႇ ပၼ်ၶဝ်မႃး ၼႂ်းၶၢဝ်းတၢင်းဝူင်ႈၼႆႉၶႃႈ ပၢၵ်ႇၶၼ်ဝူင်ႈၼိုင်ႈ မိူၼ်ၵၼ်မႃး။ ၵမ်းၼႆႉ ၶၢဝ်းယၢမ်းၵေႃႈ ၸမ်တေထိုင်ယဝ်ႉ ၸမ်ၼႆႉၵေႃႈ ၶၢဝ်းၵေႃႈ တိုၵ်ႉတဵမ်ၼႃႇၶႃႈ တေထိုင်ၼႃႇ ၸွင်ႇပိူၼ်ႈတေမႃး ၵမ်းၼႆႉၼၼ်ႉလႄႈ ထိုင်ဝၼ်းၼၼ်ႉလႄႈ သူႇၶႄႉၵၼ်မႃးၵေႃႈ တမ်းလႆႈမူတ်းမူတ်းၶႃႈ ၶိုၼ်ႈၶူင်းၵေႃႈ ၶႂ်ႈလႆႈၸိူင်ႉႁိုဝ် တမ်းပၼ်မူတ်းမူတ်းၶႃႈ။ ဢၼ်ၼႆႉ မုင်ႈမၢတ်ႈၽွင်းဝႃႈ ၵေႃႈပႂ်ႉ ပႂ်ႉတူၺ်း ဢၼ်ပႆႇမႃးၵေႃႈၼႃႇ ဢၼ်ပႆႇမႃး ၶၢဝ်းယၢမ်းၵေႃႈ ပူၼ်ႉမႃးဢိတ်းၼႃႇ။ ၵမ်းၼႆႉ လိူင်ႈၼႆႉ တုၵ်ႉတၢင်ႇ တုၵ်ႉတၢင်ႇၼႆႉ ၵူၼ်းယိၼ်းယၢပ်ႇၽၢင်ၵေႃႉ ၶဝ်ယဝ်ႉ ၶဝ်ႈမႃး တေမႃးယွၼ်းသူး ၶႄႉၶႄႉတူၺ်းၶႃႈ။ မႃးတူၺ်းၼႆႉ ၶႃႈၵဵပ်းမူၵ်ႇမႃးၼႆႉၶႃႈ၊ ၶႃႈၶႂ်ႈလႆႈမူၵ်ႇမႃးၼႆႉၶႃႈ။ ဢၼ်ၼၼ်ႉၵေႃႈ မႃးသဵတ်ႈ ၶဝ်ၵေႃႈႁဵတ်းပၼ် သူးၵူႈမဵဝ်းၵေႃႈ မၼ်းၵေႃႈၶၢမ်ႇ လႆႈၶႃႈၼေႃႈ။ လႆႈၵေႃႈ ၼၼ်ႉၵေႃႈ ၶဝ်ႈၵႂႃႇၼၼ်ႉလႃႈ။ ဢၼ်ၼႆႉ ပေႃးႁၢင်ႈႁႆႈ ပႂ်ႉတူၺ်းၶႃႈၵေႃႈ ငဝ်းလၢႆးသူးမၼ်းၼိုင်ႈ ၶဝ်ႈၵႂႃႇမိူဝ်း လဵင်ႉၶဝ်ႈလဵင်ႉၼမ်ႉ တၢင်းလင် ၶေႃၼၼ်ႉၵေႃႈၼႃႇ။ ၵမ်းၼႆႉၵေႃႈ မႃးထႅင်ႈၼႃႇၶႃႈ၊ မႃးထႅင်ႈၵေႃႈ ၸႂ်ႉသူၼႆႉ ဢဝ်ၶႅၵ်ႇၶႅၵ်ႇၼႆႉၵေႃႈ တၢင်းၶဝ်ၼႆႉၶႃႈၼႃႇ၊ ၶႅၵ်ႇၶႅၵ်ႇၼႆႉၵေႃႈ တၢင်း မၼ်းၼႆႉ သူယႃႈမႃႉၵေႃႈလႆႈသူ မိူဝ်ႈၵႆႈၵေႃႈလႆႈပဵၼ်ယႃႈမႃႉၶႃႈယူႇၼေႃႈ၊ ၶႃႈၵေႃႈ ၽူႈၼမ်းမၼ်းမိူၼ်ၵၼ်ၼႆႉ ပႆႇၵႂႃႇၼႂ်းဢပုမ်ႇၶႃႈၼႃႇၼႆႉၼႃႇ၊ ၵေႃႈသူႁႂ်ႈၵူႈမဵဝ်းၵေႃႈ ႁွင်ႉၶဝ်ႈၵႂႃႇ လဵင်ႉၶဝ်ႈ တီႈတႄႉၵေႃႈ ဢေႃႈ ၶမ်းမႃးၼႆႉ ပေႃးဝႃႈမႃးသူၸိူင်ႉၼၼ်ၵေႃႈ ဢဝ်ၵႂႃႇတၢင်းလင်ႁႂ်ႈ ဢဝ်ၺွပ်းၵႂႃႇတၢႆၵၼ် ဢဝ်တၢႆၵၼ်ၼႃႇ။ တီႈတႄႉၼႆႉ တၢင်းၽွင်းမိူင်းၼႆႉ ၶဝ်တိုၵ်ႉဝႃႈၼႃႇ ဢဝ်ၵႂႃႇတၢႆ ယူႇယူႇ မီးမွၵ်ႈၼႆႉဝႆႉ ယူႇၼႂ်းမိူင်းၵိုင်ၵၢဝ်ႇၼႆႉၼေႃႈ။ ၵေႃႈၼႆႉ ၵေႃႈမႃးၼႆႉ သွင်သၢမ်ၵေႃႉ ထိုင်ၶပ်ႉၵိၼ်ၶဝ်ႈဝႃႈၼႃႇ ဢွၼ်ၵၼ် တီႈဝႃႈၵေႃႈ ဢွၵ်ႇၶမ်းၼႆႉ ၶဝ်ၵေႃႈ မိူဝ်းမဵတ်ႉတႃႇၶဝ် ၶဝ်သင်ၶဝ်ၵၼ်ၼေႃႈ ၶဝ်ၵေႃႈလႄႈ ပေႃးၼၼ်လႄႈ သူဝႃႈ လွၵ်းၵေႃႈ ယႃႇမႃးၼမ် မၼ်းလိူဝ် မၼ်းပဵၼ်မီးၶၢၼ်ႉၼႆႉၼႃႇၶႃႈ ၶဝ်ၶမ်ႈယူႇ ၶဝ်ၼႆႉၵေႃႈ မႄႈၵေႃႈ ၶဝ်ၵေႃႈ မိူဝ်းၵိၼ်ၶဝ်ႈဝၼ်း ၵေႃႈယဝ်ႉ ၵိၼ်ၶဝ်ႈဝၼ်းၼႆႉ ၵေႃႈလိုမ်းၵႂႃႇၶႃႈလႄႈၼေႃႈ။ ၵိၼ်ၶဝ်ႈယဝ်ႉလၢႆၵေႃႈ ဢၼ်ၼၼ်ႉလိုမ်းလႄႈ ပႆၵိၼ်ဝၼ်းၵၢင်ဝၼ်း ဢၼ်ဢီႈဝႃႈၶႃႈၼႃႇ။ ၵေႃႈယဝ်ႉ ၽွင်းမိူဝ်ႈဢွၼ်ႇၼၼ်ႉၵေႃႈ တၢင်ႇလၢတ်ႈဝႃႈ ဢလွင်းၵေႃႈ ယႃႇမႃႉၼမ်ၼၼ်ႉ မၼ်းတိုၼ်ႇၼၼ်ႉတႃႉ မၼ်းမႃးပႂ်ႉတူၺ်းၼႆႉ ၸဝ်ႈ လုၵ်ႈၶႃႈလႃႈ လုၵ်ႈၶႃႈလႃႈ ၸဝ်ႈၶုၼ်ၼႆႉၵေႃႈ ၽွင်းမိူဝ်ႈဢွၼ်ႇဝႃႈ ၶဝ်ၵၼ်လုၵ်ႉမႃးၶႃႈလႃႈ။ ယဝ်ႉ မၼ်းတိုၼ်ႇဝႃႈၼၼ် ႁဝ်းၶႃႈလူဝ်ႇပၢႆႈၶႃႈယဝ်ႉ ၼႆဝႃႈ။ ဢမ်ႇလႆႈၶႃႈယဝ်ႉ။ ႁဝ်းၶႃႈၸဝ်ႈ ႁဝ်းၶႃႈၵႂႃႇၵိၼ်ၶဝ်ႈလႆႈဝႆႉ။ ဢလွင်းၵေႃႈ ယႃႇမႃးလႆႈ တဵမ်ႁၢင်ႈတဵမ်ႁေႃ ၸဝ်ႈႁဝ်းၵႂႃႇႁဵတ်းၵႃႈယႃႈ တႄႉဝႆႉၵႃႈၵေႃႈ ဢမ်ႇပေႃးပဵၼ်။ ဢလွင်းၵေႃႈ ယႃႇမႃးပဵၼ် ၶီႈယႃႈၼႆႉ ပဵၼ်ဝႃႈ တဵမ်မိူင်းဢႃႈ မိူင်းႁဝ်း ၸဝ်ႈပၢႆႈၶႃႈလႃႈ။ ၵမ်းလိုၼ်းၼႆႉၶႃႈ ၶီႈယႃႈၼႆႉ သိမ်းဢႃႈ သိမ်းပဵၼ်တၢင်းယႃႈၼႆႉၶႃႈၼေႃႈ၊ မၼ်းသိမ်းမိူင်းၵႂႃႇ။ ဢပုမ်ႇမၼ်းၼႆႉ မီးၼႆၶႃႈ။ ပူၵ်းၶွင်ဢလွင်းၶွင်ၶႃႈၵေႃႈ ဢၼ်ၼႆႉပဵၼ်ဢပုမ်ႇမႆႈၶႃႈ ၸႂ်ႈတႄႉၶႃႈၼႃႇ။ တၢင်းၼွၵ်ႈၵေႃႈ မီးၶႃႈၼႃႇ။ ဢလွင်းၵေႃႈ ယႃႇမႃး ၶဝ်မႃးၶႄႉၵၼ်သူႇယႃႈၼႆႉ ၶဝ် ၶမ်း ဝၢၼ်ႈမိူင်းတိူင်းၵႃးၵေႃႈ လႆႈလူႉၵႂႃႇၼၼ်ႉၵေႃႈ ၶဝ်သိမ်းလႆႈ ဝၢၼ်ႈမိူင်းတိူင်းၵႃးၵႂႃႇ ၶွၼ်ႇႁေႃၶမ်းၵေႃႈ လႆႈႁႅင်း ဢဝ်တၢႆပႄႉဢဝ်ၼႃႇ တၢႆပႄႉလႄႈ ၵေႃႈလႆႈပၢႆႈ။ ဢၼ်ၼႆႉၶဝ်ဝႃႈ ဢပုမ်ႇဢလွင်းၵေႃႈ ယႃႇမႃးၼေႃႈ။ ၶႄႇၶႄႇၵေႃႈ ၶဝ်တင်းတိုၵ်းၵႂႃႇ ပီႈၼွင်ႉၶဝ် ဢၼ်တေ ဢွၼ်ၵၼ်ဢဝ်မိူဝ်း ၸႂ်ႉတိုဝ်းလႆႈယူႇ ၼႆၶႃႈၼေႃႈ။ ၸွင်ႇလႆႈၶူဝ်ၶႃႈ၊ တိုၵ်ႉႁႃလႆႈၶူဝ်ၶႃႈၼႆၼေႃႈ။ သင်ၼၼ်လႄႈ ပေႃးမႃးဝူၼ်ႉတူၺ်းၼႆ မိူဝ်ႈၼၼ်ႉတႄႉ ဢပုမ်ႇဢွၼ်ႇၼၼ်ႉတႄႉ ၶႃႈၶဝ်ၵႆႉလႆႈဢဝ်ႁဵတ်းလဵၼ်ႈ ၸိူင်းဢွၼ်ႇၼႆႉ ၸိူင်းပွတ်းဢွၼ်ႇၼႆႉ ၵႃႈလဵၼ်ႈ။ ပေႃးမႃးဝူၼ်ႉလီလီၼႆ လီလႆႈမႆႈၸႂ်တႄႉတႄႉၶႃႈၶႃႈ။ မၼ်းမိူၼ်ၸိူင်ႉၼင်ႇ ဢလွင်းတေႃႇယႃႇမႃႉ လိူင်ႇၽႄႈၼမ်ၼႃႇဢလႃး ၼႂ်းဝၢၼ်ႈမိူင်းႁဝ်းၼႆႉ ဢၼ်ၼႆႉ ပုၼ်ႈၽွၼ်းႁဝ်းၶႃႈ ၶႂ်ႈလႆႈႁူႉ ၶႂ်ႈလႆႈ ႁဝ်းၶႃႈလႆႈၵေႃႈ ပဵၼ်ယူႇတီႈၵူၼ်းတၢင်ႇၶႆႈၼႆႉ ၶႂ်ႈပီႈၼွင်ႉၶဝ် ပဵၼ်တိုၼ်ႇတူဝ်ၵမ်းၼိုင်ႈ ဝႃႈဝၢၼ်ႈမိူင်းတိူင်းၵႃးၼႆႉ ဢလွင်းတေႃႇယႃႇမႃႉ ၸွင်ႇမီးၼမ် မီးၼမ်ၼမ်ၼၼ်ႉၼေႃႈ။ ၵူဝ်လႆႈမႃး သိမ်းဝၢၼ်ႈသိမ်းမိူင်းႁဝ်းၶႃႈၵႂႃႇၼႆႉ ၵမ်းၼိုင်ႈ ႁေႃၶမ်းၵေႃႈလႆႈပၢႆႈၼႆႉ ဢၼ်ၼႆႉ ပေႃးႁဝ်းၶႃႈ ၸွႆႈၵၼ်ၵႄႈလိတ်ႈၼႆႉ လီယၢဝ်းၼႆႉၼေႃႈ။ ၸင်ႇၼၼ်လႄႈ ၵုမ်ႇႁုၼ်ႇၼူၼ်ႇၼၼ်ႉၵေႃႈ မၼ်းမီးလုၵ်ႈမႆႈၸႂ်ၼႃႇၼႆၶႃႈ။ ပေႃးမီးလုၵ်ႈၸၢႆးမႆႈၸႂ် ၵူဝ်ပဵၼ်ၶီႈယႃႈ၊ ပေႃးမီးလုၵ်ႈယိင်းၵေႃႈ မႆႈၸႂ်ၶႃႈဝႃႈ ၵူဝ်ပဵၼ်ႁၢင်ႈၶႃႈ၊ ၵူဝ်လႆႈၽူဝ်ၶီႈယႃႈၼႆၶႃႈၼေႃႈ။ မႆႈၸႂ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ၵူၼ်းၵေႃႉဝႃႈၵေႃႈ လႆႈၵေႃႈလႆႈမႆႈၸႂ်ၶႃႈ၊ ၵူၼ်းၵေႃႉလႆႈၵူၼ်းလီၼႃႇဝႆႉၼႆဝႃႈ ၸွင်ႇၵိၼ်ယႃႈ ၸွင်ႇလုတ်ႇၸိလီၶႃႈ ၸွင်ႇလုတ်ႇလႅၼ်းယႃႈ ၸွင်ႇၵိၼ်လဝ်ႈၵိၼ် ၸွင်ႇၵႆႉလႆႈၶိုၼ်းလႄႈၼႆဝႃႈ တႃႇလႆႈၶိုၼ်းမီးလုၵ်ႈၸိူင်ႉၼၼ်ၼႃႇ လုၵ်ႈသူမီးဢသၢၵ်ႈၵႃႈႁိုဝ်ၼႆ မီး 3 လိူၼ်ၼႃႇ လိူဝ်လႄႈ ဢၼ်ၼႆႉတႄႉၵေႃႈ ပေႃးၵိူတ်ႇမႃးလႄႈ မႆႈၸႂ်၊ ဢၼ်လႆႈမႆႈၸႂ်ၼႆႉ မီးလွၼ်ႉလၢႆလိူၼ်ၼႆၶႃႈ။ ပေႃးႁဵတ်းမႃး ယင်းမႆႈၸႂ်ၵႂႃႇၼႆ။ ၸင်ႇၼၼ်လႄႈ ဢပုမ်ႇႁုၼ်ႇၼူဝ်ႇႁဝ်းၶႃႈ မႃးၵေႃႈ ၶႂ်ႈၵူဝ်ၸႂ်လႄႈ ၵေႃႈႁဝ်းလႆႈဝူၼ်ႉမႃးထိုင်ၵႃႈတီႈ ၼႂ်းႁိူၼ်းပိူၼ်ႈၵိၼ်ၶွင်မၼ်း ႁဝ်းတေႁဵတ်းႁိုဝ်လၢမ်းၵၼ်ၼႆလႄႈ ဢွၼ်ၵၼ်ၵႄႈၶႆၼၼ်ႉၶႃႈၼႃႇ။ ၸင်ႇၼၼ်တႄႉၵေႃႈ လွင်ႈဢၼ်ၽေးၼႆႉ မိူၼ်ၶႃႈလၢတ်ႈၵၢင်ၼႂ်ၼၼ်ႉၵေႃႈ တေပႃးၶွင် တေလႆႈဢဝ်ၼမ်ႉၵတ်း ၼမ်ႉဢၼ်ပဵၼ်ႁႅင်းတူဝ်ၵူၼ်းၼႆႉ လႆႈၽူတ်းပႅတ်ႈ ၸိူဝ်းပဵၼ်ၽေး မိူဝ်ႈၵူႈပွၵ်ႈတႄႉ ဝၢၼ်ႈမိူင်းတိူင်းၵႃးမၼ်းၼႆႉ ႁဝ်းၶႃႈလႆႈပၢႆႈၶႃႈၼေႃႈ၊ လႆႈပၢႆႈလႆႈယၢၼ် ဝၢၼ်ႈမိူင်းႁဝ်းတိူင်းၵႃးလႆႈမႃး ၵမ်ႈၽွင်ႈပၢႆႈမိူင်းၶႄႇ ၵမ်ႈၽွင်ႈပၢႆႈမိူင်းထႆး ပိူၼ်ႈႁဵတ်းပၼ်ႁဝ်းပဵၼ်ငရၢႆးလူင် မိူဝ်ႈယၢမ်းယိၼ်းမႃးၼႃႇ၊ ပိူၼ်ႈႁဵတ်းပၼ်တႅပ်းသိုပ်ႇတႅပ်း ပေႃးႁၼ်ဝၢၼ်ႈတႆးၼႆႉၵေႃႈ ပိူၼ်ႈဢဝ်ၶႆႈၸုတ်ႇ ပိူၼ်ႈပဵၼ်ၵူၼ်းတႆး ပိူၼ်ႈဢဝ်ႁဝ်းၶႃႈတၢႆမႃး။ တႆးဝၢၼ်ႈမိူင်းၵေႃႈ လႆႈလႅၵ်ႈလၢႆႈဢဝ်ဝႃႈ လႅၵ်ႈလၢႆႈၼႆၵေႃႈ လႅၵ်ႈလၢႆႈမူတ်း၊ ၵမ်ႈၽွင်ႈၵေႃႈ တိုၵ်ႉလႆႈပၢႆႈလႆႈၼီႈၵေႃႈမီးယူႇ၊ တိုၵ်ႉလႆႈယၢၼ်ၵေႃႈမီးယူႇ။ မိူဝ်ႈၼၼ်ႉတႄႉ ပၢၼ်ႁဝ်းၶႃႈ တိုၵ်ႉၵေႃႈလႆႈလႆႈၵႂႃႇ ၵမ်ႈၼမ် ဢၼ်ၸိူဝ်းပဵၼ်သြႃႇၸဝ်ႈၶဝ် ၸိူဝ်းပဵၼ်ၵူၼ်းႁွင်ႇဢႃႇယု တႄႉ တိုၵ်ႉလႆႈယၢမ်ႈထူပ်းယူႇၼၼ်ႉၼႃႇ။ ပိူၼ်ႈၶၢႆႉဝၢၼ်ႈႁဝ်းၶႃႈ ၵေႃႈလႆႈပၢႆႈတင်းဝၢၼ်ႈတင်းဝၢၼ်ႈ။ ပိူၼ်ႈပႄႉၵိၼ်ၶဝ်ႈမႃး ႁဵတ်းၶဝ်ႈႁၢပ်ႇ ၶဝ်ႈႁၢပ်ႇသင်ၼႆ ဢၼ်ၼၼ်ႉၵေႃႈ ႁဝ်းၶႃႈလႆႈယၢမ်ႈမႃး လႆႈတုၵ်ႉၶလႆႈလႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ပိူၼ်ႈမႃးၸုတ်ႇႁိူၼ်းႁဝ်းၶႃႈ၊ ႁဝ်းၸုတ်ႇႁိူၼ်းႁဝ်းၶႃႈ။ မူႇလႂ်ၸုမ်းလႂ်ၵေႃႈ မႃးမိူဝ်း၊ ၸူၼ်ၵေႃႉလႂ်ၵေႃႈ မႃးၸုတ်ႇႁိူၼ်းႁဝ်းၸဝ်ႈၵဝ်ႇ ၶိုၼ်းၸုတ်ႇႁိူၼ်းၸဝ်ႈၵဝ်ႇၶႃႈ။ ၺႃးၶႃႈ ပိူၼ်ႈၵေႃႈ ယၢမ်ႈယိၼ်းၼႃႇ ၼႂ်းၶၢဝ်ႇၼႂ်းငဝ်း၊ ၸဝ်ႈၵဝ်ႇၶိုၼ်းၸုတ်ႇႁိူၼ်းၸဝ်ႈၵဝ်ႇ၊ ၸဝ်ႈၵဝ်ႇၶိုၼ်းၸုတ်ႇတူဝ်ၸဝ်ႈၵဝ်ႇၶႃႈၼႆႉ ဝၼ်းဝၼ်းမႃးၼႆႉ ၼေႃႈ ဢဝ်ယႃႈၼၼ်ႉယႃႈၼႆႉၵိၼ် ႁႂ်ႈၸုတ်ႇတူဝ်ၸဝ်ႈၵဝ်ႇ ၵူႈဝၼ်းၵူႈဝၼ်း။ တေႃႇမိူဝ်းၼႃႈၼႆႉၵေႃႈ ပိူၼ်ႈပဵၼ်မႃး ႁဝ်းတၢႆ ႁဝ်းၶႃႈၵၼ်ၵၼ်ၼႆႉ ႁဝ်းတၢႆၶိုၼ်းၼၼ်ႉၼႃႇ။ တႄႇဝႃႈ ႁိူၼ်းၸဝ်ႈၵဝ်ႇၵေႃႈ ၸဝ်ႈၵဝ်ႇၸုတ်ႇၶႂ်ႈဢဝ်လႄႈ ယိၼ်းယႃႈၶၢင်ႈမႃး ယိၼ်းယႃႈႁၢႆႉမႃး ၸုတ်ႇ ၸင်ႇၼၼ်လႄႈ တွမ်ႇသင်ၶႃႈမႃး ၵဵပ်းၼႃႈၼိူဝ်ၼႆႉၼႆႉ ၼႂ်းဢၼ်ဢဝ်မႃးသိုပ်ႇၼႆႉၶႃႈ တေယွပ်းလႆႈတွင်ႈယႃႈ ပေႃးပႃးလႆႈဝႃႈၼႆၼႃႇ ၵေႃႈလႆႈၽၢၵ်ႇတူၺ်းၵၼ်ၼႆၶႃႈ ၼႂ်းသတၢင်ႇၸိူဝ်းၼႆႉၶႃႈ။ တႄႉၵေႃႈ ၶႃႈၶဝ်လဵၼ်ႈၼႆႉၵေႃႈ ဢၼ်ၼႆႉတႄႉၵေႃႈ ပေႃးပဵၼ်တၢင်းႁူႉၼႆႉၵေႃႈ ၵဵပ်းဢဝ်မိူဝ်းၵၼ်ၼေႃႈ။ ဢၼ်ႁဝ်းလႆႈၵူဝ်တေႃႈလဵဝ်ၼႆႉ မၼ်းၸႂ်ႈလွင်ႈယႃႈၽိၼ်ႇၽိူၵ်ႇ ယႃႈၽိၼ်ႇလမ်ၼၼ်ႉလဵဝ် ဢၼ်ၼႆႉ မၼ်းၸႂ်ႈၸိူင်ႉၼၼ်ၼႆႉ ပဵၼ်လွင်ႈယႃႈမႃႉၼေႃႈ တေႃႈလဵဝ်ၼႆႉ။ ႁေ ၶႃႈၶဝ်ၵေႃႈ ပဵၼ်ၵူၼ်းၼုမ်ႇၼႆႉ ၶတ်းၸႂ်ႁဵတ်းႁဵၼ်း ၶႂ်ႈႁူႉလွင်ႈမၼ်း ၵမ်ႈၽွင်ႈၵေႃႈ ၶႂ်ႈထၢမ်ၼႄပီႈၼွင်ႉၶဝ် ယႃႈၼႆႉ ၸွင်ႇလီၶႃႈ၊ ၸွင်ႇမၼ်းလီ၊ သဵင်ၵေႃႈလင်ၶႃႈ၊ ယႃႈၼႆႉ ၸွင်ႇလီၶႃႈ။ ႁဵတ်းသင်ပိူၼ်ႈပဵၼ်မႃးသူႇၼမ်ၼႃႇဝႃႈ။ ၸွင်ႇလီၶႃႈ ယႃႈၼႆႉ၊ ႁဵတ်းသင်ပဵၼ်မႃးၵႃႈ။ ယႃႈၼႆႉ ၸွင်ႇလီ၊ မၼ်းဢမ်ႇၶၢႆလီဝႆႉၵူၺ်းၼႆႉ။ ပေႃးမၼ်းလီၼႆႉ ၶၢႆလီၶႃႈလႃႇ။ ယႃႈၼႆႉ ၸွင်ႇလီ၊ ဢေႃႈ လီဢေႃႈ။ ယႃႈၼႆႉ ၸွင်ႇလီၶႃႈ။ ႁဵတ်းသင်သမ်ႉၶၢႆလီ၊ ႁဵတ်းသင်ယွမ်းၵၼ် ၵူႈဝၼ်း ၵူႈဝၼ်း တေႃႇမူတ်း။ ယႃႈၼႆႉ ၸွင်ႇလီ၊ ဢမ်ႇလီ။ ႁဵတ်းသင်ၵူၼ်းသူသမ်ႉၼမ်။ ယႃႈဢမ်ႇလီ လီၵႃႈလႂ်ၶႃႈ။ ႁႃႉ ၵူၼ်းလီၵူၺ်း။ ပေႃးသူယႃႈၵၼ် ပဵၼ်ၼင်ႇၼၼ်။ ပေႃးသူၼႆ ၸၢင်ႈမီးယဵၼ်းမၼ်းၶဝ်။ ၵမ်ႈၽွင်ႈ သူၵူႈဝၼ်း ၸၢင်ႈယဵၼ်းမၼ်းၶဝ် ဝႃႈၼႆလႄႈ မၼ်းသူၵူႈဝၼ်း မီးယဵၼ်းၶဝ် မၼ်းဝႃႈၼႆ။ ပေႃးသူၼႆ ယွမ်းဢႃႈ ၵမ်ႈၽွင်ႈ ပၢႆပီၵွၼ်ႇၶႃႈလူး။ ပေႃးသူယႃႈ ၸၢင်ႈပဵၼ်ၼင်ႇၼၼ် ယွမ်းဝႃႈ မၼ်းတေလႆႈတၢင်းပဵၼ်ဝႃႈ ၶဝ် ၶဝ်တိုၵ်ႉယူႇလီ ၵိၼ်ၶဝ်ႈၵိၼ်ဝၢၼ် ဢဝ်ၵူၼ်းသူယႃႈ ပႆၵိၼ်ၶဝ်ႈလႆႈၼမ်ယဝ်ႉၼႃႇ။ ဢၼ်ၼႆႉ မၼ်းပဵၼ်ၶေႃႈထၢမ် ၼႂ်းၵႄႈၵူၼ်းသူယႃႈ ၶဝ်ၵၼ်မႃးၼႆလႄႈ ၶႃႈၶဝ်ၵေႃႈ ၵႃႈလႆႈလဵၼ်ႈၵၼ်ၼႃႇၼေႃႈ။ ယႃႈၼႆႉ မၼ်းယူႇတီႈလႂ်တင်းၼၼ်ႉၼႃႇ။ တီႈတႄႉတႄႉ ယႃႈမႃႉၼေႃႈၼႆႉ မၼ်းလီ ဢၼ်ဝႃႈၼၼ်ႉ ၵူၼ်းၵိၼ်ၵမ်ႈၽွင်ႈၼႆႉၵေႃႈ ၶႂ်ႈယိုၼ်ႈယွၼ်းဝႃႈ မၼ်းလီတီႈလႂ်။ ပေႃးၵိၼ်ယဝ်ႉ ၸၢင်ႈပဵၼ်သင် ၸၢင်ႈဢဝ်ပိူၼ်ႈတၢႆဢႃႈ။ ၵေႃႈ မၢင်ၸိူဝ်းၵေႃႈ သူသမ်ႉဢဝ်ၶႂ်ႈတၢႆမူတ်းၶႃႈလူး။ မၼ်းသူယၢမ်ႈပၼ်ပိူၼ်ႈႁူႉၵၼ်။ ၸင်ႇၼၼ်လႄႈ မၼ်း ၶဝ်ၵေႃႈမီးၶေႃႈထၢမ်ၸိူင်ႉၼၼ် မၼ်းဢဝ်ၶတ်းၸႂ်လဵၼ်ႈႁဵၼ်း တူၺ်းၵၼ်ၼႃႇ။ ဢၼ်ၶႃႈႁူႉ ႁႂ်ႈလႆႈလၢတ်ႈၵၼ် ဢၼ်ၶႃႈတေလၢတ်ႈၼႆႉ မၼ်းၸႂ်ႈလၢႆး ၸႂ်ႈမေႃယႃၶဝ် ၸိူဝ်းသြႃႇဝုၼ်ႇၶဝ် မေႃယႃၶဝ် ႁူႉႁႂ်ႈလႆႈလၢတ်ႈၵၼ်ၼႃႇ။ ဢၼ်ၶႃႈႁူႉၵမ်ႈၽွင်ႈႁႂ်ႈလႆႈလၢမ်းတူၺ်းႁႂ်ႈလႆႈ ဢၼ်ၶိုၵ်ႉမၼ်းပဵၼ်ၼၼ်ႉ တေၶႃႈၶႆႈဢဝ်ပဵၼ်တၢင်းႁူႉၵမ်ႈၽွင်ႈ။ တီႈတႄႉၼႆႉ မၼ်းသူယႃႈမႃႉၼႆႉ မၼ်းပဵၼ်ၸိူင်ႉၼႆ။ ၵူၼ်းႁဝ်းၶႃႈၼႆႉ မၼ်းမီးၵလိၼ်းၼႆႉၼႃႇ ဢၼ်ႁဵတ်းဢွၵ်ႇၼမ်ႉလၢႆးႁဝ်းၶႃႈၼႆႉ ၽူႈႁဝ်းၶႃႈၼႆႉ ပေႃးသူဢၼ်ၼၼ်ႉၵႂႃႇၼႆ မၼ်းၵႂႃႇႁဵတ်းပႅတ်ႈ ဢၼ်ႁဵတ်းဢွၵ်ႇပၼ်ၼမ်ႉလၢႆးႁဝ်းၶႃႈၼႆႉ။ ၵၼ်တေႃႇတေႃႇၶႃႈ ပေႃးဝႃႈၶႃႈဢိုၼ်ၶဝ်ႈ ၵိၼ်ၶဝ်ႈႁိုဝ်ၼႆ ၼမ်ႉလၢႆးၼႆႉ ပေႃးဢမ်ႇၸွႆႈပၼ်ႁဝ်းၶႃႈၵိၼ်ၼႆ ၵၼ်တေႃႇတေႃႇ ပေႃးလႆႈဢွၵ်ႇၼွၵ်ႈၵေႃႈ ပေႃးဢမ်ႇမီးၼမ်ႉလၢႆးဢၼ်ၼႆႉ မၼ်းၵေႃႈ ၼႂ်းတႃႁဝ်းၶႃႈ ၼႂ်းႁူဝ်ႁဝ်းၶႃႈၼႆႉၵေႃႈ ၵႆႉလႆႈဢွၵ်ႇမႃးၼႃႇ။ ၼမ်ႉလၢႆးၼႆႉၵေႃႈ ပဵၼ်သဵၼ်ႈလဵဝ်ၵၼ်ၶႃႈ။ ႁဝ်းၵလိၼ်းၼႆႉ ဢၼ်ႁွင်ႉ ဢၼ်ဢွၵ်ႇမႃးပၼ်ၼမ်ႉလၢႆးၼႆႉၶႃႈၼႃႇ။ ပေႃးယဝ်ႉၵေႃႈ ၼႂ်းတႃႁဝ်းၶႃႈ မၼ်းၵေႃႈယၢင်ႈမႃး ပေႃးၶႂ်ႈၼွၼ်းမႃး ၼႂ်းတႃယၢင်ႈမႃးၼႆႉ မၼ်းႁဵတ်းဢွၵ်ႇပၼ်ၵူၼ်းႁဝ်းၶႃႈၼႆႉ ပေႃးထိုင်ၶိင်ႇ တူၵ်းတိုၼ်ႇမႃးၵေႃႈ တူၵ်းၼႆႉ ပေႃးထိုင်ၶိင်ႇၵၢင်ၶမ်ႈမႃး ၶႂ်ႈၼွၼ်းမႃးၼႆႉ ဢဝ်ၼမ်ႉလၢႆးၼႆႉ ႁဵတ်းၵၼ်ၼႃႇ။ ၵမ်းၼႆႉ ပေႃးသူယႃႈမႃႉၼႆ ၵႂႃႇႁဵတ်းပၼ်ၵၼ်ၼၼ်ႉၼႃႇ၊ ပေႃးၵႂႃႇႁဵတ်းပၼ်ၼၼ်ႉၼႆ ၼမ်ႉလၢႆးၼႆႉ ဢွၵ်ႇၶႃႈ။ ၵူၼ်းႁဝ်းၶႃႈၼႆႉ ၼမ်ႉလၢႆးဢၼ်ၼႆႉၼႆႉ မၼ်းတေလႆႈဢွၵ်ႇပၼ်တႃႇသေႇၶႃႈ၊ မၼ်းတေလႆႈဢွၵ်ႇပၼ်ႁႂ်ႈလႆႈ ႁႂ်ႈႁဝ်းၶႃႈလႆႈပူင်ႇမၢၼ်ႇတႃႇသေႇ။ ပေႃးၵႂႃႇႁဵတ်းပၼ်ၼႆ မၼ်းဢွၵ်ႇလႆႈ မၼ်းၸႂ်ႈပူင်ႇမၢၼ်ႇဝႃႈႁႂ်ႈလႆႈ။ ၵမ်းၼႆႉ တူဝ်ၵူၼ်းၼႆႉ တွင်ႉမႆႈဢၼ်ၼမ်ႉလၢႆးၼႆႉ ဢဝ်ၵူၼ်းၼႆႉသၢၼ်ႇ ပေႃးသၢၼ်ႇမႃး ဢဝ်တႃမၼ်းၵေႃႈတင်ႈမႃး မၼ်းၵေႃႈၼွၼ်းၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ မၼ်းၼမ်ႉလၢႆးဢၼ်တေၵႂႃႇႁဵတ်းပၼ်ၶႂ်ႈမၼ်းၼွၼ်း ဢဝ်သင်ၵေႃႈလႆႈ မီးဢဝ်လႄႈ ဢဝ်ပဵၼ်ၶႂ်ႈၼွၼ်းၼႆ ဢဝ်ၼွၼ်းၼၼ်ႉၶိုၼ်း။ ပေႃးသူယႃႈမႃႉၼေႃႈ ႁွင်ႉပဵၼ်ဢႃႇၾႄႇတႃႇမိၼ်းၵေႃႈ ႁွင်ႉဢႃႇၾႄႇတႃႇမိၼ်းၵေႃႈဝႃႈ ၶဝ်ဝႃႈၼႃႇ ၵမ်ႈၽွင်ႈၼႆႉ ၸိုဝ်ႈမၼ်းၼႆႉ မၼ်းပဵၼ်ဢၢႆႉသ်ၼႆ ၶဝ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ၼၼ်ႉလႄႈ ၵေႃႈသူယႃႈမႃႉၼၼ်ႉမႃးလႄႈ ၵူၼ်းဢဵၼ်ဢႃႇၾႄႇတႃႇမိၼ်းၼၼ်ႉ ၶဝ်ဝႃႈ ဢႃႇၾႄႇတႃႇမိၼ်းၼႆႉၵေႃႈဝႃႈ မီးဢႃႇၾႄႇတႃႇမိၼ်းၼႆႉ ၵေႃႈပဵၼ်ၸိုဝ်ႈမၼ်း။ ပေႃးဝႃႈၵႂႃႇလဵၼ်ႈၼၼ်ႉမႃးၼႆ မီးၼမ်ႉလၢႆး ၶဝ်ႈၵေႃႈဢမ်ႇၵိၼ်ၶႃႈၼႃႇ။ မၼ်းၸၢင်ႈၶႂ်ႈဢိုၼ်ဢဝ်ၶႃႈၼႃႇ။ ၶဝ်ႈၵေႃႈဢမ်ႇၵိၼ်ၶႃႈ မၼ်းၸၢင်ႈဢိုၼ်ၼူမ်းၶေႃးၼႃႇ။ ႁဵတ်းၼႆ ပေႃးမၼ်းၼွၼ်းလၢႆဝၼ်းမႃးၼႆ ၵူၼ်းႁဝ်းၼႆႉ ယႃႇပေဝႃႈ သူႇသမ်ႉယႃႈလႄႈၼေႃႈ ႁဝ်းၶႃႈယူႇလၢႆလၢႆ ဢမ်ႇလႆႈၼွၼ်းၼႆ 2-3 ဝၼ်းၼႆႉ ႁဝ်းၶႃႈၶႂ်ႈၵႂၢင်ၶႃႈ ၶႂ်ႈၸွင်ႇၶႃႈ ၶဝ်ႈၸႂ်ၵၼ်ဢေႃႈ။ ဢမ်ႇႁူႉၶမ်ႈႁူႉၶိုၼ်းၼၼ်ႉၼႃႇ။ ၶဝ်ၵေႃႈပဵၼ်ၼၼ်မႃးၼႆ ႁဝ်းၶႂ်ႈၸွင်ႇၶႂ်ႈယွင်ႇၵၼ်ၶႃႈ။ ႁႄႉ ထႅင်ႈဢၼ်ၼိုင်ႈၶႃႈ ပေႃးဝႃႈၵႂႃႇၵိၼ်ၸေႃႈဢၼ်ၼႆႉၼႆ သမ်ႉမၼ်းဢမ်ႇမီးၸႂ်ဢႃႇယု မေႃၸွႆႈလႄႈ ၶႂ်ႈၵိၼ်လီလီ။ ပေႃးၵိၼ်ယဝ်ႉ ဢၼ်ၼိုင်ႈ ၶႂ်ႈၵိၼ်ထႅင်ႈသွင်ဢၼ် ၶႂ်ႈၵိၼ်ထႅင်ႈသၢမ်ဢၼ် ပေႃးယၢမ်ႈၵိၼ် 10 ဢၼ်မႃးၼႆ ပေႃးထႅင်ႈပွၵ်ႈမႃး ပေႃးၼႃႇ 10 ဢၼ်ၼႆႉ မၼ်းတေဢမ်ႇဢိမ်ႇဢႃႈ။ ၸင်ႇၼၼ်လႄႈ ပေႃးမၼ်းဢိမ်ႇ မၼ်းပဵၼ်သင်မႃး တေႃးသၼႃႇ။ ၸင်ႇဝႃႈ ဢၼ်ၶိုၼ်ႈၵၼ်မႃး ဢဝ်ၵၼ်တၢႆဝႃႈ ၸုတ်ႇၾႆးၸုတ်ႇၶိုၼ်ႈမႃးၼႆႉ ၵွပ်ႈပိူဝ်ႈ မၼ်းၶႂ်ႈၵိၼ် 10 ၵူၺ်ႇ 20 ၵူၺ်ႇ မၼ်းမီးလႄႈ မၼ်းၵႂႃႇၵိၼ်ၸေႃႈဢိတ်းၼႆႉ မၼ်းႁၢၼ်ႉၸႂ်မၼ်းၼႆႉ ဢၼ်ၼႆႉတေပဵၼ်လွင်ႈပုၼ်ႉတွၵ်ႇမႃး မၼ်းတေမီးလွင်ႈပုၼ်ႉတွၵ်ႇ သွင်သၢမ်ဢၼ်ၼႆႉ ဢၼ်တႄႉမၼ်းတေ ၶႅၼ်းၵႅၼ်ႇလႅၼ်ႈႁဝ်းၼႆႉ တေမၢၼ်ႇမႃးၼႆႉ ၶႂ်ႈၼွၼ်းၵေႃႈၼွၼ်းၵေႃႈ ၵူၼ်းၼႆႉၶႂ်ႈၸွင်ႇၶႂ်ႈဢွၵ်ႇမႃး ပေႃးယဝ်ႉ ၶႂ်ႈႁႃၶိုၼ်းၵိၼ်ဢၼ်ၼၼ်ႉမႃး ပေႃးၶႂ်ႈၶိုၼ်းမႃး ၶႂ်ႈႁႃ ပေႃးႁႃ ပေႃးဢိမ်ႇမႃး ၸၢင်ႈႁဵတ်းၼႃႇ ၸၢင်ႈၽၼ်းပိူၼ်ႈ ဢဝ်ပိူၼ်ႈတၢႆၼႆႉ ဢၼ်ၼႆႉတႄႉၵေႃႈ ပဵၼ်တၢင်းႁူႉဢၼ်ၼိုင်ႈ ၶႂ်ႈႁႂ်ႈပီႈၼွင်ႉၶဝ် ၵေႃႈလႆႈသင် ႁႂ်ႈၵဵပ်းမိူဝ်းလႄႈ ဢဝ်မိူဝ်းၸႂ်ႉတိုဝ်းတူၺ်းၼႆၶႃႈၼေႃႈ။ ၸင်ႇၼၼ်လႄႈ လၢတ်ႈပႆလွင်ႈ ယႃႈမဝ်းၵမ်ၼႆႉ ႁဝ်းလိုမ်းဝႆႉၼႆ ၶၢဝ်းယၢမ်းၵေႃႈ ၶိုၼ်းၶၢဝ်းၼေႃႈ ၵေႃႈလႄႈ ၵႂႃႇၶႅၼ်ႇၶၢဝ်းယၢမ်း 10 မိၼိတ်ႉ ၶႃႈတေၶႂ်ႈဢဝ် ဝၵ်းၵုၼ်ႇလူင် ၵေႃႈလႄႈ ယွၼ်းၶွတ်ႇယွတ်ႈၶႃႈ။ ၵွပ်ႈပိူဝ်ႈသင်ၼႆ ပၢင်တၢၼ်ႈၶႆႈၼႆႉ ႁဝ်းၶႃႈ လႆႈတႄႇႁူဝ်တီးမၼ်းၵေႃႈ တီႈပၢင် တီႈဝဵင်းတၢင်ႉယၢၼ်းၼႆႉၼၼ်ႉၶႃႈၼႃႇ။ ၵေႃႈ ၶႃႈၵေႃႈ ယၢမ်ႈတေၽိုၵ်း လၢတ်ႈၽိုၵ်းၶေႃးႁႂ်ႈ ပႃးၸဵမ် မႄႈၶူးၶိူဝ်းသႅၼ်ၶႃႈၼေႃႈ။ ၽူႈၵၢၼ်ၶမ်ႈၵူႈမႃးလႄႈ တေပဵၼ်မႄႈၶူးၶိူဝ်းသႅၼ်ၼႆႉ တႄႉၵေႃႈ ၶႃႈၶဝ်ၸၢႆးသႅင်မိူင်းၼႆႉၵေႃႈ ၶႃႈယၢမ်ႈဢွၼ်ၵၼ်မႃး ပႆပီႈၼွင်ႉတၢင်ႉယၢၼ်းၼႆႉ တေႁူႉၸၵ်းၶႃႈ တူဝ်မႄႈလိၵ်ႈတႆး 19 တူဝ် ၼႆၼၼ်ႉၶႃႈၼေႃႈ။ ၶႃႈဢမ်ႇၶႂ်ႈဢဝ်တူဝ်မႄႈလိၵ်ႈတႆး ၵႃႈဝႃႈၵႆႇၵေႃႈ ၵႆႇမႆႉၼိူဝ်ၵွၼ်း ၶႃႈဝႃႈၶႆႇမႄႈမၼ်း ပႆႇမႃးငွမ်း ၸိူင်ႉၼႆလႄႈ ႁေႃးၶႃႈၼေႃႈ။ ၵမ်ႈၽွင်ႈၼႆႉၵေႃႈ တေႁူႉၸၵ်းၶႃႈတီႈၼၼ်ႈ။ ဢၼ်ၼၼ်ႉလႄႈ ၶႂ်ႈၶိုၼ်းဢဝ် ဢၼ်ပုၼ်ႉၼူဝ် ဢၼ်ၶႃႈႁဵတ်းဝွၵ်းၵွၼ်ႇ ၼၼ်ႉလႄႈ ၽၢၵ်ႇထိုင်ၵူႈၵေႃႉ ၶႂ်ႈလႆႈဢဝ်မိူဝ်းဝူၼ်ႉတူၺ်း ၼင်ႇၼၼ်ၼႃႇ။ ပဵၼ်ၼႆဝႆႉယဝ်ႉႁိုဝ် ၼႆၼေႃႈၼေႃႈ။ ၵႃႈဝႃႈၵႆႇ ၵွပ်ႈၵႆႇမႆႉၶႆႈၼွၼ်း ၼႆၼေႃႈ။ ၶႆႈၼွၼ်းဢႃႇယုၵေႃႈလႄႈၵေႃႈၼႃႇ။ ၶႃႈဝႃႈၶႆႇ မႄႈမၼ်းပႆႇမေႃငွမ်း ၼႆၼေႃႈၼႃႇ။ ငႃႈဝႃႈငူး တီႈၶၢႆၸုမ်းမိူင်းၶႄႇ။ ၸႃႉဝႃႈၸၢင်ႉ ပႆဢူင်ႈဢၢင်ႈတူၺ်းႁၢႆ မီးဢွၵ်ႇၼႂ်းမိူင်းတႆးၼေႃႈ။ သႃႉဝႃႈသိူဝ် ၸွမ်းယူႇၼိူဝ်ႁိူၼ်းၶိုၵ်ႉ ၼႆၼေႃႈ။ သိူဝ်ၼႆႉ မႃးယူႇႁိူၼ်းၶႅပ်းၼႃႇၶႃႈ။ ၺႃႉဝႃႈၺွင်ႇ မီးၽၢႆႇႁွင်ႇၼၼ်ႉ ပွမ်ပႅတ်ႈ ၼႆၶႃႈၼႃႇ မၼ်းၶိုၼ်ႈတၢႆ။ တႃႉဝႃႈတဝ်ႇ တီႈယူႇၵဝ်ႇမၼ်းႁၢႆ ၶႃႈ မၼ်းမီးတီႈယူႇၶႃႈၼႃႇ။ ထႃႉဝႃႈထႆ တမ်းယႂ်ႇဝႆႉပေႃးၶေႃၶႃႈ ဝႃႈၼၼ် ဝႃႈမိူင်းၶႄႇမိူင်းထႆးၶႃႈ ဝႃႈၶႄႇထႆးၼႃႇ။ ၼႃႉဝႃႈၼူ မေႃၸူႇၸူႇလိူင်ႇၽႄၼႆၶႃႈ။ ၵွပ်ႈပိူဝ်ႈႁဝ်းၶႂ်ႈ ပေႃးသိမ်းယူႇယၢပ်ႇမႃး လႆႈပႅတ်ႈၼႃႇ ၶိုၼ်းႁဝ်းၶိုၼ်းမိူဝ်းၼၼ်ႉၵေႃႈ ၼိုင်ႈမႃးၼႃႇ။ ပႃႉဝႃႈပႃ လႄႇလူၺ်းဢႃႇၼမ်ႉသႅၼ်ႈသႂ် ၵူႈဝၼ်းၼႆႉၶႃႈၼေႃႈ ၼႆၶႃႈၼႃႇ။ ထႃႉဝႃႈၽိုင်ႈ ဢဝ်ၾႆးၸုတ်ႇလိုင်ႈႁူင်းမၼ်း ၼႆၶႃႈၼႃႇ။ ၾႃႉဝႃႈၾႃႉ ၵွၼ်းၸုတ်ႇပႃႇယႃႉမိုဝ်းသဝ်း တေႃႇၾႃႉဢဝ်တေႃႇမၢၼ်ႇၶႃႈ ယႃႇသေႇဝတ်ႉထု ၵေႃႈဝႃႈယႃႉၸုတ်ႇယႃႉၶိူဝ်းၼႆၼၼ်ႉၼေႃႈ။ မႃႉဝႃႈမႄႈ ဢမ်ႇတၼ်းသွၼ်ယဵၼ်ႇငႄႈသင်ၽႂ်ယဝ်ႉ ဝႃႈၼႆၼႃႇ။ ၵႅဝ်ႈၵႃႈႁၢင်ႈၶိူဝ်းၼၼ်ႉၼႃႇၼေႃႈ။ ၵေႃႈလႄႈၵေႃႈလဝ်ႈၼႆၼႃႇ မီးၵူႈၵေႃႉတၼ်းသွၼ်ၼႃႇ ၵွႆးသုင်ၵျွင်း သင်ႇၶႃႇၸဝ်ႈၵေႃႈ ၵူၺ်းဝႆႉၵျွင်း မဵတ်ႉတႃႇ ၼၼ်ႉၸိူဝ်းၵၼ်ၼႃႇ မႄႈတႄႉ ပေႃးၶႂ်ႈလူလမ်လႃးၼႆႉ လႃႉဝႃႈလေႃႉ ဢဝ်ပၢႆမူၵ်းသွၵ်ႈၶမ်ၸွၵ်း ၼႆၶႃႈၼႃႇ မၼ်းပဵၼ်ၸိူင်ႉၼၼ်။ ဝႃႉဝႃႈဝူဝ်း ပဵၼ်ၶူဝ်းသူင်ႇၶၢႆမိူင်းၼွၵ်ႈ ၼႆၶႃႈၼႃႇ ၸႂ်ႈၶႃႈ ၶၢႆမိူင်းၶႄႇၶႃႈ။ ထႃႉဝႃႈႁိူဝ်း ၸုမ်းသိူဝ်းမႃးၶုတ်းၶမ်းပဵၼ်ၽုင်ၶဝ်ၼႃႇ ၵူႈၵမ်းၶႄႇလူင်းမႃးၼႂ်းၼမ်ႉၶူင်းၶႃႈၼႃႇ မႃးၶုတ်းၶမ်း ႁဝ်းၶႃႈၶႂ်ႈႁူႉၶွင်ၼႆႉ ႁူႉၵၼ်ၼေႃႈ။ ဢႃႇဝႃႈဢွႆႇ ၸဵမ်ၸွႆႈလီၼႃႇ ၵိၼ်တၢင်းၼဝ်ႈၵႂႃႇတၢင်းပၢႆ။ ႁဝ်းၶႃႈဝၢၼ်ႈမိူင်းႁဝ်းၶႃႈ တေႃႈလဵဝ်ၼႆႉ မိူၼ်ႁဝ်းၶႃႈၵိၼ်ဢွႆႇ ၵိၼ်တၢင်းၼဝ်ႈၵႂႃႇတၢင်းပၢႆၶႃႈယဝ်ႉ။ ဢဝ်ၵႂႃႇတၢင်းၼဝ်ႈဝႆႉ ပေႃးၵိၼ်တၢင်းၼဝ်ႈ မၼ်းမီးသင်ၶႃႈလႃႇ။ ၸဵမ်ၶႃႈ ၸဵမ်ၶႃႈ ပၢၼ်ၼေႃႈ။ တၢင်းပၢႆၶႃႈလူး ၸဵမ်ၸင်ႇၼႃႇ ၸၢင်ႈႁႂ်ႈဢဝ် ႁဝ်းၶႃႈ ပၢၼ်ႁဝ်းၶႃႈၼႆႉ ၵိၼ်ပႅတ်ႈတၢင်းငဝ်ႈမၼ်းၼႆႉ ပၢႆမၼ်းဝႆႉတႃႇႁိုဝ် ဝႆႉတႃႇလုၵ်ႈလၢၼ်မိူဝ်းၼႃႈ ႁဝ်းၶႃႈၼႆႉၼေႃႈ ဢၼ်ပဵၼ်ထၢင်ႇငိုၼ်းထၢင်ႇၶမ်း ထၢင်ႇသင်ၵေႃႈ ႁဝ်းၶႃႈၵူတ်ႉဢဝ်လႄႈ ယႃႉလုၵ်ႈမိူဝ်းႁဝ်းသဝ်းမိူဝ်းၶႃႈယဝ်ႉ ၼႆၶႃႈၼေႃႈ။ တႄႉလႄႈ ဢၼ်ၼႆႉပဵၼ် ၼေႃႈ ၵႃႈဝႃႈၵႆႇ ၼိူဝ်ႉမၼ်းၽေးယႂ်ႇမႃးၵူႈဝၼ်းဝၼ်းၼႆၼေႃႈ။ ၸဝ်ႈႁူႉၽႃႉ ၼိူဝ်ႉၵႆႇႁဝ်းၶႃႈၵိၼ်ၸိူင်ႉ ၶႃႈဝႃႈၶႆႇသႂ်ႇသႂ်ႇမႃး ၵိၼ်ဢမ်ႇသႂ်ႇ ၵႆႉတိူဝ်ႉပၢႆးယူႇလီၼႆၼေႃႈၼႃႇ။ ၶႆႇပွမ်ၵေႃႈ ၵႆႉဢွၵ်ႇမႃးၼၼ်ႉၼေႃႈ။ ငႃႈဝႃႈငူးပႅပ်ႉယူႇၼႂ်းၵူႈလႂ်ၵေႃႈ ၵူၼ်းလေႃႈလမ်းၵိၼ်ၶၢႆၼႆၼေႃႈၼႃႇ။ ၸႃႉဝႃႈၸႃႉ ပႆဢူင်ႉဢၢင်ႈ လၢၵ်ႈမႆႉ ၵူၼ်းဢဝ်ၸႂ်ႉတဵၵ်းငႅၼ်း။ သႃႉဝႃႈသိူဝ် မီးယူႇၼိူဝ်လႃႇႁႃႉ ဢမ်ႇလွတ်ႈၵူၼ်းလမ်းယႃႉလွၵ်ႈၼင်။ သိူဝ်ၼႆႉ ၶႂ်ႈဝႃႈတႆးၵေႃႈ ၶႂ်ႈၸႂ်ၵၼ်ၼေႃႈ၊ မီးတီႈလႂ်ၵေႃႈ ၶဝ်လမ်းယႃႉဝႆႉလွၵ်ႈၼင်မၼ်းၼႃႇ။ ၺႃႉဝႃႈၺွင်ႇ မီးၽၢႆႇႁွင်ႇၵွင်းမူးၵေႃႈ ၵူၼ်းလေႃႈလမ်းထိုဝ်ပွမ်ၶဝ်ၼေႃႈ။ တႃႉဝႃႈတဝ်ႇ တီႈယူႇၵဝ်ႇႁိမ်းၶၢႆး ၵူၼ်းလမ်းယၢႆးလူႉယႃႉယဝ်ႉ။ ထႅင်ႈဢၼ်ၼိုင်ႈ ထႃႉဝႃႈထူင် ၵူၼ်းၸူမ်းသူင်ၵၼ် တိုဝ်းၸႂ်ႉၵႆႉပႅတ်ႈ မၢၵ်ႇမီႈမၢၵ်ႇမိူဝ်ႈၼေႃႈ။ ၶႃႈထၢင်ႇတႄႉ မႃးပွႆးတီႈၶႅပ်ႇဢမေႇရိၵႃႇလႄႈ မိူၼ်ၼၼ် ၵွပ်ႈပိူဝ်ႈမီးတီႈပႅတ်ႈဝႆႉၼမ်ၶႃႈၼေႃႈ။ ပွႆးတႆးႁဝ်းၶႃႈ ၵႆႉလႆႈႁၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ၵႆႉၶႆႈၵၼ် ပွတ်းတူၺ်းလႄႈၼေႃႈ ၼုင်ႈၶူဝ်းတႆး ႁၢင်ႈလီႁၢင်ႈလဝ်း တၢင်းမုၼ်ၽွၵ်းၶွင်ဢၼ်ၼႆႉ ယိပ်းငိုၼ်းမၢင်မိုၼ်ႇမၢင်ႁဵင်လၢႆလၢႆ ၼႆၶႃႈၼေႃႈ ၶျွပ်ႈပိူၼ်ႈမႃး ပေႃးၵႂႃႇသိုဝ်ႉၵိၼ်ယဝ်ႉၼႆႉ ပႅတ်ႈၼၼ်ႉၶႃႈၼႃႇ။ တၢင်းႁၢင်ႈလီႁဝ်းလႆႈၸိူဝ်းၵၼ်ၼႆၵေႃႈ ပေႃးဢၵျၢင်ႉႁဝ်းၶႃႈ ပႅတ်ႈၼၼ်ႉ ပႆႇယႃႉပႆႇမႄးၼႆလႄႈ ႁဝ်းၵေႃႈႁၢင်ႈလီၼႆၶႃႈၼေႃႈ။ ၼႂ်းၼႆႉၵေႃႈ တေမီးသင်ၶႃႈယဝ်ႉ တေမီးဢၼ်ဝႃႈ မႃႉဝႃႈမႃႉ ဢီႈယႃႇယႃႉၶိူဝ်းႁၢႆ ၶူဝ်းၶၢႆလီလိူဝ်ပိူၼ်ႈယၢမ်းလဵဝ်ၼႆၶႃႈ။ ဢၼ်ၼႆႉတႄႉ ၸင်ႇဝႃႈ ၶူဝ်းၵုၼ်ႇႁႅင်းမဵတ်ႉတႃႇႁဝ်းတႄႉ ၶၢႆလီ ၶၢႆလီတႄႉ ဢူဝ်ႈ ဢၼ်ၼၼ်ႉ မႃႉဢၼ်ပိတ်ႉၵူၼ်းတၢႆ ၵူႈဝၼ်းၵူႈဝၼ်းၼၼ်ႉတႄႉ မၼ်းမိူၼ်ဝႆႉၵႃႈ ၶွင်ၶၢႆလီၶႃႈ ၶၢႆလီၼႃႇ ၼႆၶႃႈၼေႃႈ။ ၸင်ႇၼၼ်လႄႈ ႁဝ်းၶႃႈဢဝ်ၼမ်ႉဢၼ်ပဵၼ်ႁႅင်း ၼမ်ႉဢၼ်မႃးၶွၼ်ႈတုမ်ၵၼ်ၼႆလႄႈ ႁႂ်ႈႁဝ်းႁူတ်းပႅတ်ႈၾႆး ဢၼ်မႃးမႆႈႁဝ်းၶႃႈ ယူႇၵူႈဝၼ်းၵူႈဝၼ်းၼၼ်ႉၵႃႈ ဢလွင်းတေႃႇယႃႈမႃႉၼၼ်ႉၵေႃႈ ၼင်ႇႁိုဝ်မၼ်းပေႃးတေၸၢင်ႈမႃးဢုပ်ႇၵၼ်ဝၢၼ်ႈမိူင်းႁဝ်းၶႃႈၼၼ်ႉ ႁဝ်းတေၶိုၼ်ႈသၢင်ႈၸွႆႈထႅမ်ၵၼ်လႆႈၸိူင်ႉႁိုဝ်ၼႆ ၶႂ်ႈဝူၼ်ႉထိုင်ၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၶႃႈၶဝ် ၸၢႆးဝၼ်းလႅင်းၶမ်း ႁွင်ႉၸၢႆးလိူၼ် ဢဝ်ႁူဝ်ၶေႃႈဢၼ်ဝႃႈ ၵုၼ်ႇၼူမုၼ်သိူဝ်း ပႃး ဢဝ်ပႃးမိူဝ်းတၢင်းႁူႉၼႆလႄႈ ယွၼ်းတၢၼ်ႈၶႆႈၼႆလႄႈ ၶႃႈၶဝ်တေမီး ၶႂ်ႈယွၼ်းယိုၼ်ႈယွၼ်းၶေႃႈထၢမ်သင်ၶႂ်ႈဢဝ်ၵွပ်ႈသင်ၼႆ ၵေႃႈၶႃႈယင်းၵေႃႈၸိူင်ႉၼႆ ပီႈၼွင်ႉၶဝ်ၵေႃႈတေ ၶိုၼ်း ၵူၼ်းၼူၼ်းမွႆးဢဝ်ၶဝ်ၼႆ ၶႂ်ႈလႆႈယွၼ်း ၶႂ်ႈလႆႈယူႇတီႈၼႆႈၼႆလႄႈ ယွၼ်းသူးပၼ် ၵူႈၵူႈပႃး ၵူႈၸဝ်ႈၵူႈၵေႃႉၵူႈၵူၼ်း ၶႂ်ႈယူႇလီၵတ်းယဵၼ် ႁႂ်ႈႁၢင်ႈလီၵၼ်လႄႈ ႁႂ်ႈတိုၵ်းၶိုၼ်ႈႁႅမ်ၵႃႈ ႁႂ်ႈမၢၵ်ႈမီး သိုပ်ႇဢၼ်ၼၼ်ႉသေၵမ်းၶႃႈ။ ယိၼ်းၸူမ်း။